ၽွၼ်းလီလႆႈလုမ်းလႃးတူၼ်ႈမႆႉလႄႈထႅၼ်ႇပႃႇၼၼ်ႉ မီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၽွၼ်းလီလႆႈလုမ်းလႃးထိူၼ်ႇပႃႇလႄႈတင်းတူၼ်ႈမႆႉ မီးၸိူင်ႉႁိုဝ်ၼႃႇ။ ပေႃးမီးတူၼ်ႈမႆႉၼမ်ၼမ် ၸင်ႇၵွႆႈမီးထိူၼ်ႇလႆႈ။ ထိူၼ်ႇဢၼ်ၼၼ်ႉၼႆႉ မၼ်းပဵၼ် collective name ပဵၼ်ၸိုဝ်ႈတင်းၼမ်။ ဢၼ်ႁဝ်းဝၢၼ်ႈ ႁဝ်းပေႃးမီးဝၢၼ်ႈၼႆႉ ပေႃးသူယူႇႁိူၼ်းလဵဝ်ၼႆႉ မၼ်းပဵၼ်ဝၢၼ်ႈၼႃႇ။ ပေႃးသူယူႇၵေႃႉလဵဝ်ၼႆႉ မၼ်းပဵၼ်ၼႃႈႁိူၼ်းၼႃႇ။ ၼႆႉမၼ်းပဵၼ် collective name, collective identity။ ၼႆႉပဵၼ်ထိူၼ်ႇဢၼ်ၼၼ်ႉၼႃႇ။ ၼႆႉပွင်ႇဝႃႈ ပေႃးမီးတူၼ်ႈမႆႉၼမ်ၼမ် ၸင်ႇၵွႆႈပဵၼ်ထိူၼ်ႇ ၵွႆႈပဵၼ်ပႃႇ။ တူၼ်ႈမႆႉ ပေႃးမႃးႁူမ်ႈၵၼ်ၼမ်ၼမ်ၼႆႉ မီးႁႅင်း ပဵၼ်ထိူၼ်ႇပဵၼ်ပႃႇ။ ၵူၼ်းလၢတ်ႈၵႂၢမ်းႁႂ်ႈလိူဝ်မႃးႁူမ်ႈၵၼ်ၼမ်ၼမ် ပိူၼ်ႈႁွင်ႉဝႃႈ ၵူၼ်းၶိူဝ်းၼိုင်ႈ ၵူၼ်းၶိူဝ်းၼိုင်ႈ။ ၵူၼ်းဢၼ်မီးတၢင်းႁူႉမိူၼ်ၵၼ် ဝႃႇသၼႃႇမိူၼ်ၵၼ် ၼမ်ႉၸႂ်မိူၼ်ၵၼ် မႃးႁူမ်ႈၵၼ်ၼႆႉ ႁဵတ်းၵၢၼ်ၼႆႉ ပိူၼ်ႈႁွင်ႉဝႃႈ မူႇၸုမ်း ပဵၼ်ၵေႃ ၸိူင်ႉၼၼ်ၼႃႇ။ မီးၽွၼ်းလီၸိူင်ႉႁိုဝ် ဢၼ်ၼၼ်ႉလႄႈ ဢွၼ်တၢင်းႁဝ်းၶႂ်ႈလၢတ်ႈၼႄ သၽေႃးတြႃးၼႃႇ။ ဢဝ် ၼႂ်းၵႂၢမ်းတႆးဝႃႈ ၵူၺ်ႈပိုင်ႈငၢမ်ႇ ငၢမ်ႇပိုင်ႈၵူၺ်ႈၼႆႉ မၼ်းပိုင်ႈၵၼ်ၼႃႇ ၵူၼ်းႁဝ်းပိုင်ႈၵၼ်။ ပေႃးဢဝ်ၼႂ်းၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈ ပတိၸ်ႉၸသမုပ်ႉပၢတ်ႈၼႃႇ ပတိၸ်ႉၸၼၼ်ႉၼႆႉ ပဵၼ်လွင်ႈတၢင်း သမုပ်ႉပၢတ်ႈၼၼ်ႉၼႆႉ ပဵၼ်ၽွၼ်းမၼ်း ၽွၼ်းလီၵေႃႈၸႂ်ႈ ၽွၼ်းၸႃႉၵေႃႈၸႂ်ႈ။ ဢၼ်မၢၼ်ႈၶဝ်ဝႃႈ ဢၵျွင်း ဢၵျူဝ်းၼႃႇ ၵႂၢမ်းဢင်းၵိတ်ႉဝႃႈ cause and effect ၼႆႉ ပတိၸ်ႉၸၼႆႉပဵၼ် cause သမုပ်ႉပၢတ်ႈၼၼ်ႉၼႆႉပဵၼ် effect ပဵၼ်လွင်ႈတၢင်းမၼ်းၼႆႉ ပဵၼ်ၽွၼ်းမၼ်းၼႆႉ သွင်ဢၼ်ၼႆႉ မၼ်းဢိင်ၵၼ်ၼႃႇ ဢိင်ၵၼ်ၼႂ်းႁွင်ႈပတိၸ်ႉၸသမုပ်ႉပၢတ်ႈ ပဵၼ် philosophy ၼႂ်းပုတ်ႉထၽႃႇသႃႇ ပဵၼ်ပၢႆးဝူၼ်ႉၼႂ်းပုတ်ႉထၽႃႇသႃႇ။ မၼ်းပွင်ႇသင်လႃႇ တီႈၼႆႈ တၢင်းဢၼ်ပုၵ်ႇတူၼ်ႈမႆႉၼႆႉ ႁဝ်းၶႂ်ႈလၢတ်ႈႁႂ်ႈဝႃႈ တူၼ်ႈမႆႉၼႆႉ မၼ်းယူႇႁင်းၵူၺ်းဢမ်ႇလႆႈၼႃႇ၊ ယူႇႁင်းၵူၺ်းဢမ်ႇလႆႈ။ ၵူၼ်းၵေႃႈ ယူႇႁင်းၵူၺ်းဢမ်ႇလႆႈ။ ၵူၼ်းဢမ်ႇမီးတူၼ်ႈမႆႉ တေယူႇဢမ်ႇလႆႈ၊ တူၼ်ႈမႆႉဢမ်ႇမီးၵူၼ်း တေယူႇဢမ်ႇလႆႈ၊ တေယူႇဢမ်ႇလႆႈ။ တူၼ်ႈမႆႉလႄႈတင်းၼမ်ႉ ဢမ်ႇမီးၼမ်ႉ တူၼ်ႈမႆႉမၼ်းယူႇဢမ်ႇလႆႈ။ ပေႃးဢမ်ႇမီးတူၼ်ႈမႆႉ ၼမ်ႉၵေႃႈဢမ်ႇယူႇလႆႈ။ ၶဝ်ဢိင်ၵၼ်။ ၼႆႉပဵၼ်ဢၼ်ၺႃႇမၼ်ႇၺႃႇ ၼႆႉပဵၼ်ႁႅင်းပိုင်ႈၵၼ်။ ပေႃးထႅင်ႈဢၼ်သမ်ႉလိၼ် ပေႃးဢမ်ႇမီးလိၼ်ၼႆ ၼမ်ႉတင်းသင် လႄႈတင်းတူၼ်ႈမႆႉၵေႃႈဢမ်ႇယူႇလႆႈ။ ပေႃးဢမ်ႇမီးလိၼ် ဢမ်ႇမီးၼမ်ႉၼႆ လိၼ်သမ်ႉ မၼ်းဢမ်ႇယူႇလီ။ ၼႆႉႁဝ်းတေလၢတ်ႈၼႄသၽေႃးတြႃးမၼ်း သၽေႃးမၼ်း ႁဝ်းမီးယိူဝ်ႈၼႆႉၼႃႇ မီးယိူဝ်ႈ မီးယိူဝ်ႈယႃႈ မီးယိူဝ်ႈယႃႈ။ ပေႃးၾူၼ်တူၵ်းမႃးၼႆႉၼႆ ၼမ်ႉၼႆႉမၼ်းၸိုမ်းလူင်းၵႂႃႇၸွမ်းႁၢၵ်ႈယိူဝ်ႈယႃႈၼႆႉ ၸိုမ်းလူင်းၵႂႃႇၼႂ်းလိၼ်။ ပေႃးၸိုမ်းလူင်းၵႂႃႇၼႂ်းလိၼ်ၼႆႉ မၼ်းၸိုမ်းလူင်းၶဝ်ႈလိူၵ်ႈႁႂ်ႈလိၼ်ၼႆႉ မၼ်းလႆႈၵိၼ်ၼမ်ႉလီ လႆႈၵိၼ်ၼမ်ႉလီ လိၼ်ၼႆႉမၼ်းယူႇလီ။ မၼ်းမိူၼ်ၸိူင်ႉၵူၼ်းႁဝ်းလႆႈၵိၼ်ၼမ်ႉၼႃႇ၊ ၵူၼ်းႁဝ်းၼႆႉ ဢမ်ႇၵိၼ်ၼမ်ႉၼႆႉ မၼ်းယူႇလႆႈပဵၼ်ဝၼ်းဝၼ်း။ မိူၼ်ၼၼ်ၼင်ႇၵဝ်ႇ လိၼ်ၼႆႉၵေႃႈ ပေႃးဢမ်ႇလႆႈၵိၼ်ၼမ်ႉၼႆ မၼ်းၵေႃႈႁႅင်ႈၵႂႃႇႁႆႈ မၼ်းၵေႃႈၵႅၼ်ႇၵႂႃႇႁႆႈ ပဵၼ်ႁိၼ်ၵႂႃႇႁႆႈ ၸိူင်ႉၼၼ်ၼႆ ႁဝ်းဢမ်ႇၽုၵ်ႇသင်လႆႈ ဢမ်ႇၽုၵ်ႇသင်လႆႈၼႆ။ ၵွပ်ႈပိူဝ်ႈၼၼ်လႄႈ ႁဝ်းလိၼ်မိူင်းပေႃးယူႇလီၼႆ တေလႆႈမီးယိူဝ်ႈယႃႈ တေမီးတူၼ်ႈမႆႉ တူၼ်ႈမႆႉၼႆႉ လၢတ်ႈဢၼ်ငၢႆႈငၢႆႈမၼ်း တူၼ်ႈမႆႉမၼ်းၶိုၼ်ႈသုင်ၼိူဝ်လိၼ်ၵႃႈႁိုဝ် မၼ်းၶိုၼ်ႈသုင်လၢႆဝႃးၵေႃႈ ႁၢၵ်ႈၼႆႉမၼ်းလူင်းလၢႆဝႃး။ ပေႃးပဵၼ်ၸိူင်ႉၼႆ ပေႃးပဵၼ်ၸိူင်ႉၼႆ ပေႃးဝႃႈၾူၼ်တူၵ်းမႃးၼႆ ၼမ်ႉၼႆႉလူင်းၵႂႃႇၸွမ်းႁၢၵ်ႈလိၼ် ႁၢၵ်ႈတူၼ်ႈမႆႉၼႆႉ လူင်းၵႂႃႇၼႂ်းလိၼ်။ ၼႂ်းလိၼ်မႄႈမိူင်းၼႆႉ သမ်ႉ သမ်ႉၵဵပ်းဝႆႉပၼ် သမ်ႉသိမ်းဝႆႉပၼ်ၼမ်ႉၸိူဝ်းၼႆႉၼႃႇ ၵဵပ်းဝႆႉပၼ် ၵဵပ်းဝႆႉပၼ်။ ပေႃးဝႃႈလိၼ်ၼႆႉ မၼ်းယမ်းဝႆႉ မီးၼမ်ႉဝႆႉၸိူင်ႉၼၼ်ၵွၼ်ႇ ႁဝ်းၸင်ႇႁႂ်ႈၸၢင်ႈၽုၵ်ႇ ၸၢင်ႈသွမ်ႈ ၸင်ႇႁႂ်ႈမီးငဝ်ႈမၼ်း။ ပေႃးလိၼ်ၼႆႉ တင်းၼမ်ႉၶူမ်ႈၵၼ် ၸင်ႇႁႂ်ႈပဵၼ်ငဝ်ႈ။ ထႅင်ႈဢၼ်သမ်ႉ ၼမ်ႉတႃႇႁဝ်းၵိၼ်ၸိူဝ်းၼႆႉၵေႃႈ ၼမ်ႉတႃႇႁဝ်းၵိၼ်ၸိူဝ်းၼႆႉၵေႃႈ ပေႃးၽူၼ်တူၵ်းမႃးလႄႈ မၼ်းလူင်းၵႂႃႇ လူင်းၵႂႃႇ ၵႂႃႇယူႇဝႆႉၼႂ်းလိၼ်ၼႃႇ။ ဢၼ်ၼႆႉၼႃႇ ႁဝ်း မၼ်းၸင်ႇႁႂ်ႈပဵၼ်ၼမ်ႉၶွင်မႃး ၸင်ႇႁႂ်ႈပဵၼ်ၼမ်ႉၼွင်မႃး ႁႂ်ႈၸိူင်ႉၼႆ။ မိူဝ်ႈလဵဝ်ၼႆႉ ၼမ်ႉၼိူဝ်လိၼ်ၼႆႉ မၼ်းဢေႇၵႂႃႇ ၶိုၼ်ႈလၢႆပိူဝ်ႇသႅၼ်ႉ ၶိုၼ်ႈႁွမ်တွင်လီၼႆႉ ဢၼ်ၽၢႆႇသၢႆႊၼ်ႊၶဝ် လဵပ်ႈႁဵၼ်းမီး ၵူၼ်းဢၼ်ၶႂ်ႈၶီႇႁိူဝ်းမိၼ်ၵမ်ႇပေႃးၸႃႇၼႆႉ ၼိူဝ်ႁိူဝ်းမိၼ်ၶဝ်ၼၼ်ႉ ၶဝ်မီးမႅၵ်ႉၵႃႇသိၼ်းဢၼ်ၼိုင်ႈ ႁွင်ႉဝႃႈ မႂ်ႇသုင်ၼႆႉ ၸိုဝ်ႈမႅၵ်ႉၵႃႇသိၼ်းၶဝ်ဝႃႈ မႂ်ႇသုင်။ ၼၼ်ႉၶဝ်တႅမ်ႈဝႆႉ မီးဢႃႇတိၵ်ႉဢၼ်ၼိုင်ႈ မီး ၶဝ်တႅမ်ႈဝႆႉ တၢင်းၽၢႆႇဢင်းၵိတ်ႉ တၢင်းၽၢႆႇမၢၼ်ႈၼႆႉဝႃႈ ၼမ်ႉဢၼ်မီးၼိူဝ်လိၼ်ၼႆႉ ဢေႇမႃးလႄႈ ၵူၼ်းၼႆႉ လႆႈၵႂႃႇႁႃၵိၼ်ၼမ်ႉဢၼ်မီးတႂ်ႈလိၼ်။ ၵွပ်ႈၼၼ်လႄႈ ၽႂ်ၵေႃႈ မိူဝ်ႈလဵဝ်ၼႆႉ လႆႈၶုတ်းၼမ်ႉၼႂ်းလိၼ်ၼႃႇ ၼမ်ႉဢဝီႇၸီႇ မၢင်တီႈၼႆႉ ၶုတ်းပဵၼ် ထႅင်ႈဢၼ်ၼႆႉ ပဵၼ်ႁဵင်မႆႉထတ်း ၵႃႈၼၼ်ႉၸင်ႇႁႂ်ႈလႆႈ။ ဢၼ်တီႈဢေႇသုတ်းၼႆႉ မွၵ်ႈ 200 ဢၼ်ၼႆႉၸင်ႇႁႂ်ႈလႆႈ။ သုတ်းၼပ်ႉလႆႈလူး။ ပေႃးမွၵ်ႈ 200 ၼႆႉ ၸင်ႇႁႂ်ႈၺႃးၼမ်ႉၼႆႉ မၼ်းပွင်ႇဝႃႈ ၼမ်ႉၼႆႉ မၼ်းလူင်းၵႂႃႇလိုၵ်ႉၼႆႉ ဢၼ်တၢင်းၼိူဝ်ၼႆႉ မၼ်းႁႅင်ႈၵႂႃႇၼႆႉ။ ၵွပ်ႈသင်မၼ်းႁႅင်ႈၵႂႃႇၼၼ်ႉၼႆႉ ၵွပ်ႈပိူဝ်ႈဝႃႈ တူၼ်ႈမႆႉႁဝ်းၼႆႉ မၼ်းဢေႇၵႂႃႇၼႆႉ။ ပေႃးဝႃႈၶၢဝ်းၽူၼ်မႃးၼႆႉ ပေႃးၽူၼ်တူၵ်းမႃး ပေႃးၽူၼ်တူၵ်းမႃး ပေႃးမီးဢၼ်တူၼ်ႈမႆႉ မီးတူၼ်ႈယိူဝ်ႈယႃႈၸိူဝ်းၼႆႉ တႃႇတေၸုပ်ႇလူင်းၼႆႉ ၼမ်ႉမၼ်းတေႁဵတ်းၸိူင်ႉၼႆ မၼ်းတေလႆႈလေႃးလူင်းမႃးတီႈတႅမ်ႈ လေႃးလူင်းမႃးတီႈတႅမ်ႈ။ မိူၼ်ၸိူင်ႉႁဝ်းၼႆႉ ၵူႈၸုမ်းမႃးတူၺ်းႁဝ်းယူႇမိူဝ်ႈလဵဝ်ၼႆႉ ပေႃးၽူၼ်မႃး ပေႃးၶၢဝ်းၽူၼ် သမ်ႉၼမ်ႉၼွင်း ၼမ်ႉထူမ်ႈ ပေႃးၶၢဝ်းမႆႈ သမ်ႉမီးၼမ်ႉၵိၼ် ၼမ်ႉႁွင်ႈၸိူဝ်းၼႆႉၵေႃႈႁႅင်ႈ မၼ်းပဵၼ်သင်ၼႃႇ မၼ်းပွင်ႇဝႃႈ သိတ်ႉသတႅမ်ႇ ၼႃႈပိူင် တႃႇတေၵဵပ်းၼမ်ႉဝႆႉ ၸွမ်းသၽႃႇဝမၼ်းၼႆႉ မၼ်းမီးၼႆႉ ၵဵပ်းဝႆႉၸွမ်းႁူၺ်ႈ ၸွမ်းႁွင်ႈ ၸွမ်းၼိူဝ်လိၼ် ၵူႈတီႈၵူႈတၢင်းၼႆႉ မၼ်းမီး။ ၵွပ်ႈပိူဝ်ႈမၼ်းမီးလႄႈ ၼမ်ႉၼႆႉ တီႈလႂ်မီးၸိူင်ႉၼႆၵေႃႈ တၢင်ႇမႃးတီႈၼၼ်ႈၼႆႉ ၶႃႈၶၼ်မၼ်းၵေႃႈ ယႃႇဢမ်ႇၵႃးၼႆႉ ဢၼ်ပၼ်ႁႃဢၼ်မီးယူႇၸွမ်းႁိမ်းႁိူၼ်းၼႆႉ ႁိမ်းႁိူၼ်းၼၼ်ႉၼႃႇ လိၼ်ႁဵတ်းသင်မၼ်းႁႅင်ႈၵႂႃႇ ၼမ်ႉၶွင်ႁဵတ်းသင်မၼ်းႁႅင်ႈၵႂႃႇ ဢၼ်ၼၼ်ႉၼႆႉ ပၼ်ႁႃၼႆႉ ႁဝ်းဢမ်ႇဝူၼ်ႉ ႁဝ်းဢမ်ႇဢွၼ်ၵၼ်ဝူၼ်ႉ ဢမ်ႇဢွၼ်ၵၼ်ဝူၼ်ႉ။ ၼမ်ႉဢၼ်မၼ်းႁႅင်ႈၵႂႃႇၼၼ်ႉၵေႃႈ ပိူဝ်ႈဝႃႈ ႁိမ်းၶွမ်းၼမ်ႉၶွင်ၸိူဝ်းၼႆႉ တူၼ်ႈမႆႉမၼ်းႁၢႆၵႂႃႇ။ ပေႃးတူၼ်ႈမႆႉႁၢႆၵႂႃႇၼၼ်ႉၼႃႇ ပေႃးၽူၼ်တူၵ်းႁႂ်ႈလႄႈ ၼမ်ႉၸိုမ်းလူင်းၼႂ်းလိၼ်လႆႈၼႆ ၼမ်ႉဢၼ်မီးၼႂ်းၶွင်ၼႆႉ မၼ်းမီးၼိူဝ်ၼႃႇ တႂ်ႈၼႆႉ မၼ်းႁႅင်ႈၼႃႇ မၼ်းပေႃးယမ်ႉ ပေႃးမၼ်းပေႃးယမ်ႉၼႃႇၼႆ ၼမ်ႉမၼ်းပေႃးယူႇလႆႈ။ ပေႃးၽူၼ်မႃးၼႆဢိတ်းၼႆၼႆႉ တေႃႇတေႁဵတ်းႁႂ်ႈလိၼ်ယမ်ႉၵႂႃႇ။ မၼ်းပွင်ႇဝႃႈ လိၼ်မႄႈမိူင်းၼႆႉ မၼ်းၵိၼ်ၼမ်ႉမၼ်းဢိမ်ႇ။ မၼ်းမိူၼ်ၵူၼ်းပႆတၢင်းပဵၼ် လၢႆၸူဝ်ႈမူင်းလၢႆဝၼ်းၼႆလႄႈ လႆႈၵိၼ်ၼမ်ႉမၼ်းယူႇလီ။ ပေႃးလိၼ်မႄႈမိူင်းယူႇလီၼႆ လိၼ်ၼႆႉပဵၼ်မႄႈႁဝ်း ပေႃးမႄႈယူႇၼႆ လုၵ်ႈတေပဵၼ်ႁိုဝ် လဵင်ႉလုၵ်ႈလႄႈ လုမ်းလႃးလုၵ်ႈလႄႈ တူၼ်ႈမႆႉပဵၼ်လုၵ်ႈၼႆႉ တူၼ်ႈမႆႉပဵၼ်လုၵ်ႈ ပဵၼ်လုၵ်ႈ လိၼ်မႄႈမိူင်း။ ၵႂၢမ်းတႆးတိုၼ်းဝႃႈဝႆႉ လိၼ်မႄႈမိူင်းႁဝ်း ၵႂၢမ်းဢင်းၵိတ်ႉၵေႃႈဝႃႈ Mother Earth ပဵၼ်မႄႈႁဝ်းလႄႈ။ ႁဝ်းတူၺ်း ငဝ်းတူင်ႉတီႈမိူင်းဢႃႇၾရိၵႃႇ ငဝ်းတူင်ႉလွင်ႈၸၢင်ႉၶဝ်ၼႃႇ လွင်ႈၸၢင်ႉ ၽုင်ၸၢင်ႉၶဝ်ယူႇၼႂ်းထိူၼ်ႇၼႂ်းပႃႇ ပေႃးၶဝ်မႆႈမႃးၼႆ မၢင်တီႈၼႆႉ ဢၼ်ၼမ်ႉၵေႃႈႁႅင်ႈၵႂႃႇ တူၼ်ႈမႆႉၵေႃႈ ပိူဝ်ႈဝႃႈ ၵူၼ်းၼႆႉ မၼ်းၽၼ်းတူၼ်ႈမႆႉ တီႈၼႆႈ တူၼ်ႈမႆႉဢေႇ ပေႃးတူၼ်ႈမႆႉဢေႇၼႆ ၼမ်ႉၼႆႉ မၼ်းၸဵဝ်းႁႅင်ႈ ၼမ်ႉၼႆႉၸဵဝ်းႁႅင်ႈ။ ပေႃးၼမ်ႉၸဵဝ်းႁႅင်ႈၼၼ်ႉၼႆႉ ၸၢင်ႉၼႆႉ ထႅင်ႈလႄႈၵေႃႈ ႁႃၵိၼ်ၼမ်ႉၵႂႃႇၵႆၵႆ ၵိၼ်ၼမ်ႉၼႆႉ ၼႆၵေႃႈ ၵႆၵႆ တူဝ်ၶဝ်သမ်ႉယႂ်ႇ ၶဝ်သမ်ႉမီးၽုင် ယူႇၸွမ်းၽုင်ၼႆႉ ၶဝ်တေလႆႈမီးၼမ်ႉၼမ်ဢိတ်း။ ၸိူဝ်းဢၼ်မီးၸၢင်ႉ ၸိူဝ်းဢၼ်မီးတူဝ် ဢၼ်မီးလုၵ်ႈဢွၼ်ႇလဵၵ်ႉၼႃႇ လုၵ်ႈဢွၼ်ႇၶဝ်ၼႆႉ ၵိၼ်ၼူမ်းၶဝ် 2 ပီ 2 ပီပၢႆ ၵိၼ်ၼူမ်းမႄႈၼႃႇ လုၵ်ႈဢွၼ်ႇၶဝ်ၵိၼ်ၼူမ်းမႄႈ 2 ပီပၢႆ ထိုင် 3 ပီ ၶဝ်ပႆႇယူႇၼႂ်းတွင်ႉမၼ်း ယူႇႁိုင်ၼႃႇ ယူႇ 28 လိူၼ်ၼႃႇ။ ၸၢင်ႉၼႆႉ ၸၢင်ႉမၼ်းယူႇၼႂ်းတွင်ႉမႄႈယူႇ 20 လိူၼ်ပၢႆၼႃႇ 24 ထိုင် 28 လိူၼ်ၼႃႇ ၶဝ်ၼႆႉ ၵိၼ်ၼူမ်းမႃးၵိၼ်ႁိုင် မႄႈၼႆႉ ပေႃးမႄႈၵႂႃႇႁႃၵိၼ်ၼမ်ႉၼႃႇ လုၵ်ႈၼၼ်ႉလႄႈ ပႆၸွမ်းၼႃႇ လႆႈပႆၵႂႃႇၸွမ်း။ ပေႃးလႆႈပႆၵႂႃႇၵႆ ပေႃးမႄႈပႆၵႂႃႇၵႆ လုၵ်ႈၼၼ်ႉၸွမ်းလႆႈ။ ပေႃးပဵၼ်ၶၢဝ်းမႆႈ မၼ်းမႆႈၼႃႇ ပေႃးၼၼ်ၼႃႇ ၸၢင်ႉဢွၼ်ႇၼၼ်ႉ ၶၢမ်ႇလႆႈ ႁဵတ်းၸိူင်ႉၼႆ ၸၢင်ႉတၢႆ။ ဢၼ်ၼႆႉ လၢတ်ႈၼႄသၽေႃးတြႃး ၼႆႉ ယူႇတီႈဢၼ်တူၼ်ႈမႆႉၼႆႉ မၼ်း ၼႆႉ တူၼ်ႈမႆႉၼႆႉ မၼ်းပဵၼ် ပေႃးလၢတ်ႈဢင်းၵိတ်ႉၵေႃႈဝႃႈ ပိူၼ်ႈဝႃႈပဵၼ် symptom ၼႆဝႃႇ။ Symptom ၼၼ်ႉၼႆႉ ပဵၼ်ၽၢင်ႁၢင်ႈယေႃးၵႃႇၼၼ်ႉၼႃႇ၊ ပဵၼ်လၵ်ႉၶၼႃႇယေႃးၵႃႇ။ မၼ်းတိုၵ်ႉပဵၼ်ၽၢင်ႁၢင်ႈမၼ်းၵူၺ်း ဢၼ်ဢွၵ်ႇမႃးတၢင်းၼွၵ်ႈၼႃႇ။ ပေႃးဝႃႈႁူၵ်ႇၶႆႈၼႆႉ ႁူၵ်ႇၶႆႈၼႆႉ မၼ်းပဵၼ်ၽၢင်ႁၢင်ႈမၼ်း ပဵၼ်ဢၼ်မၼ်းလီတၢင်းၼွၵ်ႈၼႆႉၶႃႈ။ ဢၼ်ငဝ်ႈႁၢၵ်ႈယေႃးၵႃႇ တီႈတႄႉပဵၼ်ထႅင်ႈဢၼ်ၼိုင်ႈ ပဵၼ်ထႅင်ႈဢၼ်ၼိုင်ႈ။ ဢၼ်တီႈၼၼ်ႈၼႆႉ မၼ်းႁႅင်ႈၼႃႇ မၼ်းမီးၼမ်ႉၸိူဝ်းၼႆႉၵေႃႈ ႁႅင်ႈၵႂႃႇတင်းမူတ်းၼႆႉၼႃႇ။ မိူင်းတႆးႁဝ်း မိူဝ်ႈပူၼ်ႉမႃး မွၵ်ႈ 30 ပီၸိူဝ်းၼႆႉၵေႃႈ တူၼ်ႈမႆႉႁဝ်းၼမ် ၵႂႃႇတၢင်းလႂ်ၵေႃႈ ပဵၼ်ႁွင်ႈၼမ်ႉဢႃႈသေ ႁွင်ႈၼမ်ႉဢႃႈသေ ပဵၼ်ႁွင်ႈၼမ်ႉ ႁွင်ႈၼမ်ႉၼႆႉ ၵႂႃႇတီႈတီႈၼႆႉ မၼ်းတေဢမ်ႇလူဝ်ႇလႆႈပႃးၼႃႇ မၼ်းဢမ်ႇလူဝ်ႇလႆႈပႃး တဝ်ႈၼမ်ႉ လႆႈပႃးၶေႃႈၼမ်ႉ ၼမ်ႉၵေႃႈၼမ်ႉသႂ် ၼမ်ႉၵေႃႈၼမ်ႉသႂ်။ မိူဝ်ႈလဵဝ်ၼႆႉ ၵူၼ်းႁဝ်းၼႆႉ မၼ်းၽၼ်းမႆႉၼႆႉ ၽၼ်းသွင်ဢၼ် ဢၼ်ၼၼ်ႉတႄႉ တႃႇႁဵတ်းႁိူၼ်းႁဵတ်းဝၢၼ်ႈၼႆႉ မၼ်းၶႂၢၵ်ႈ ၵူၼ်းၼမ်မႃးၶႂၢၵ်ႈယူႇၼႆႉ မၼ်းၽၼ်းတူၼ်ႈမႆႉ။ မၢႆသွင်သမ်ႉ ၵူၼ်းဢၼ်မီးဢမ်ႇၼၢတ်ႈၶဝ် ၵူၼ်းဢၼ်ဢိင်ၵူၼ်းမီးဢမ်ႇၼၢတ်ႈၶဝ် ၵူၼ်းမီးၵွင်ႈၶဝ် ၵူႈၽၢႆႇၵူႈပႃႈ ဢၼ်ၼၼ်ႉသမ်ႉ ၽၼ်းတူၼ်ႈမႆႉ ၽၼ်းတူၼ်ႈမႆႉ။ ပေႃးၽၼ်းတူၼ်ႈမႆႉသမ်ႉၼႆ ၶဝ်လႆႈ ပေႃးဝႃႈၽၼ်းဢဝ်ၼႆ တူၼ်ႈမႆႉၼႆႉ မႆႉယႂ်ႇမႆႉလူင် ပေႃးၵႂႃႇၶၢႆၵိၼ်ၵေႃႈ မၼ်းၸဵဝ်းလႆႈငိုၼ်းၼႆႉၼႃႇ ၸဵဝ်းလႆႈငိုၼ်း။ ဢၼ်ၼႆႉ ပေႃးသူတူၺ်းဢဝ်မိူင်းၼိဝ်းၸီႇလႅၼ်ႇ မိူင်းၼိဝ်းၸီႇလႅၼ်ႇၼႆႉ ၶဝ်မီးတူၼ်ႈမႆႉ ပေႃးႁူဝ်ၵူၼ်းၼႆႉ တင်းတူၼ်ႈမႆႉၼႆႉ ၶဝ်ၼမ်လိူဝ်ပိူၼ်ႈ။ ႁူဝ်ၵူၼ်းၼႆႉ တင်းတူၼ်ႈမႆႉ ၶဝ်ၼမ်လိူဝ်ပိူၼ်ႈ။ တူၼ်ႈမႆႉၶဝ်ၼမ်လိူဝ်ပိူၼ်ႈၼႂ်းၵမ်ႇၽႃႇ။ ႁူဝ်ၵူၼ်းတင်းတူၼ်ႈမႆႉ ပေႃးဝႃႈမႃးဢီႈသင်ၵၼ်ၼႆႉ မႃးၽတ်းၽဵင်ႇၵၼ်ၼႆႉ တူၼ်ႈမႆႉၶဝ်ၼမ်လိူဝ်ပိူၼ်ႈ။ ၵွပ်ႈပိူဝ်ႈဢၼ်ၼႆႉ ဢၼ်ဢဝ်တူၼ်ႈမႆႉၼႆႉ ႁဵတ်းၸေႈၵူၼ်းၼႆႉ မိူဝ်ႈလဵဝ်ၼႆႉ သူတႅမ်ႈလိၵ်ႈၼိူဝ်ၽိူၼ်ၼႆႉ ၼႂ်းမိုဝ်းႁဝ်းၵေႃႈ မီးပပ်ႉသွင်ပပ်ႉ။ ဢၼ်ၼႆႉ ယူႇတီႈတူၼ်ႈမႆႉမႃးမူတ်းၼႆႉ။ မိူင်းၼိဝ်းၸီႇလႅၼ်ႇၼႆႉ ၶဝ်ႁဵတ်းၸေႈၼႆႉၼႃႇ ၸေႈဢၼ်ႁဝ်းတႅမ်ႈၼႆႉ ဢွၵ်ႇၼမ်လိူဝ်ပိူၼ်ႈၼႆႉ ၶဝ်မီးတူၼ်ႈမႆႉၼႃႇ။ ၶဝ်သမ်ႉၶိုၼ်းႁဵတ်းၶိုၼ်းၸိူင်ႉၼႆ ပေႃးၶဝ်ၽၼ်းယႂ်ႇတူၼ်ႈ ၶဝ်ၶိုၼ်းၽူႈၶိုၼ်းလၢႆတူၼ်ႈ။ ပိူၼ်ႈႁဵတ်းထၢၼ်ႇၼႆႉ တူၼ်ႈမႆႉပိူၼ်ႈသင်ၼႃႇ။ မိူင်းၵႂၢမ်းၵႃႈၼႆႉ ပိူၼ်ႈၵေႃႈ ပိူၼ်ႈမီးပိၺ်ႇၺႃႇ ပိူၼ်ႈႁၵ်ႉတူၼ်ႈမႆႉ ပိူၼ်ႈႁၼ်ထိုင်ဝႃႈ တူၼ်ႈမႆႉမၼ်းပဵၼ်သၢႆၸႂ် ပဵၼ်သၢႆၸႂ်ၼႆႉ ႁဝ်းလႆႈလၢတ်ႈထႅင်ႈဢၼ်ၼိုင်ႈ။ တူၼ်ႈမႆႉမၼ်းပဵၼ်ဢွၵ်ႉသီႇၸႅၼ်ႇ ပၼ်လူမ်း မၼ်းႁႂ်ႈလူမ်းႁဝ်းၼႆႉ ႁႂ်ႈႁဝ်းထူၺ်ႈၸႂ်ငၢႆႈ။ ၵူၼ်းႁဝ်းယဵၼ်ၵူၺ်းၵေႃႈၼႆႉ ပေႃးဢဝ်ၽၢႆႇသၢႆႉဢၼ်ဝႃႈ ဢဝ်ၽၢႆႇထဵပ်ႈၵွၼ်ႇဝႃႈ ၽၢႆႇသၢႆႉ တႃႇတေထူၺ်ႈၸႂ်ၼၼ်ႉၼႆႉ သူလူဝ်ႇတူၼ်ႈမႆႉ 8 တူၼ်ႈထိုင် 10 တူၼ်ႈ တႃႇႁဵတ်းပီဝႆႉၼႆႉ ဢမ်ႇၸႂ်ႈတင်းၸူဝ်ႈတင်းၸၢတ်ႈၼႃႇ။ တႃႇႁဵတ်းပီၵေႃႈ သူလူဝ်ႇတူၼ်ႈမႆႉပဵၼ် 8 တူၼ်ႈထိုင် 10 တူၼ်ႈ။ ဢၼ်ၼၼ်ႉၼပ်ႉဝႆႉ ဢၼ်ၽၢႆႇသၢႆႉၶဝ်ၼပ်ႉဝႆႉ။ တူၺ်းၼႂ်းဢိၼ်ႇထႃႇၼႅတ်ႉၵေႃႈ ဢၼ်တီႈဝႅပ်ႉသၢႆႉပိူၼ်ႈၸိူဝ်းၼၼ်ႉၵေႃႈ သူႁၼ်ၼႃႇ။ ပေႃးပဵၼ်ၸိူင်ႉၼၼ် တူၼ်ႈမႆႉ ၵူၼ်းႁဝ်းသမ်ႉမီးၵႃႈ ၵူၼ်းၼႂ်းၵမ်ႇၽႃႇၼႆႉ ဢီႈလၢၼ်ႉမၼ်း 7400။ ၵူၼ်းၼႂ်းလၢၼ်ႉမီး 7400 တူၼ်ႈမႆႉမီးၵႃႈ တူၼ်ႈမႆႉပိူၼ်ႈၼပ်ႉဝႃႈမီး မေႃ လၢၼ်ႉမၼ်း မွၵ်ႈ 3900 တူၼ်ႈမႆႉၼႃႇ ဘီႇလီႇယၼ်ႇ ဘီႇလီႇယၼ်ႇၼႃႇ ၵူၼ်းၼႆႉမီး 7 ႁဝ်းဝႃႈ ႁဵင်မၼ်း 7.4 ဘီႇလီႇယၼ်ႇၼႃႇ မီး 7400။ တူၼ်ႈမႆႉသမ်ႉ ဘီႇလီႇယၼ်ႇမၼ်းမီး 390 ၼႆ လၢၼ်ႉ ၸႂ်ႈ လၢၵ်ႈမၼ်းမီး လၢၼ်ႉ လၢၵ်ႈ တၢင်းၼိူဝ်လၢၼ်ႉပဵၼ်လၢၵ်ႈၼႃႇ ဘီႇလီႇယၼ်ႇၼႆႉပဵၼ်လၢၵ်ႈ လၢၵ်ႈၼႆႉ 390 လၢၼ်ႉ တူၼ်ႈမႆႉ 390 လၢၼ်ႉ တူၼ်ႈမႆႉၼမ်လိူဝ်ၵူၼ်းယူႇ။ ၵူၺ်းၵူၼ်းယႂ်ႇၵေႃႈ မၼ်းၼမ်လိူဝ်တူၼ်ႈမႆႉၼၼ်ႉ တၢႆႁဵတ်းပီၵေႃႈ ပေႃးလူဝ်ႇပဵၼ် ပႅတ်ႇတူၼ်ႈထိုင် 10 တူၼ်ႈ ပႅတ်ႇတူၼ်ႈထိုင် 10 တူၼ်ႈ တႃႇထူၺ်ႈၸႂ်ႁဝ်းၵေႃႈ ယူႇလီၼႆ။ ၵွပ်ႈသင်ၼႆ ဢၼ်ႁဝ်းထူၺ်ႈၸႂ်ၼႆႉၼႃႇ ဢၼ်ႁဝ်းထူၺ်ႈၸႂ် ဢၼ်ႁဝ်းဢဝ်ၶူၼ်ၼင်ႁဝ်းထူၺ်ႈၸႂ်ၼႆႉ ဢၼ်တူဝ်ႁဝ်းၼႆႉ မၼ်းဢမ်ႇလႆႈဢွၵ်ႉသီႇၵျႅၼ်ႇတီႈလႂ်မူတ်းမူတ်း မၼ်းဢမ်ႇလႆႈမူတ်း။ ဢၼ်ၼၼ်ႉတႄႉ ပေႃးဝႃႈသူလႆႈႁဵၼ်းတူၺ်းၽၢႆႇ ပၢႆႇလႄႈ ၸီႉၽၢႆႇသၢႆႉၼႆႉ သူတေပွင်ႇၸႂ် မၼ်းဢမ်ႇလႆႈမူတ်း မၼ်းလႆႈသၢမ်ပုၼ်ႈသီႇပုၼ်ႈၵူၺ်း ဢၼ်ႁဝ်းထူၺ်ႈၸႂ်ၼႆႉ။ မၢင်ပွၵ်ႈ ပေႃးၵူၼ်းပဵၼ်ၵူၼ်းမီးတၢင်းမႆႈၸႂ်ၼမ်ၼႆ ၶႅၼ်းထူၺ်ႈၸႂ်လီလီၵွၼ်ႇ ထူၺ်ႈၸႂ်လီလီ ၵွပ်ႈပိူဝ်ႈဝႃႈ ၸႂ်သုၵ်ႉၼႃႇလႄႈ လိုမ်းထူၺ်ႈၸႂ်ၼႆႉၼႃႇ လိုမ်းထူၺ်ႈၸႂ်ၼႆႉ ထူၺ်ႈၸႂ်ၵေႃႈ ထူၺ်ႈၸႂ်လိုၵ်ႉႁဵတ်းၼႆ ဢၼ်ပွတ်ႇႁဝ်းၼႆႉ မၼ်းလႆႈၵိၼ်လူမ်းလီလီ မၼ်းလႆႈႁပ်ႉလူမ်းလီလီ လိူတ်ႈႁဝ်းၼႆႉ တႃႇတေၵႂႃႇလဵင်ႉတင်းတူဝ်ၼႆႉ မၼ်းလႆႈၵႂႃႇႁပ်ႉဢွၵ်ႉသီႇၵျႅၼ်ႇ ၵႂႃႇႁပ်ႉလူမ်းတီႈပွတ်ႇႁဝ်းတင်းဢႃႈ ၸင်ႇၵွႆႈၵႂႃႇတီႈၼႂ်းတူဝ်ႁဝ်းၼႆႉၼႆ။ ပေႃးဝႃႈလိူတ်ႈႁဝ်းၼႆႉ ဢမ်ႇလႆႈလူမ်းလီလီၼႆၼႆႉ မၼ်းၵေႃႈ ၵူၼ်းၼၼ်ႉၼႆႉ မၼ်းယူႇလီၼႃႇ မၼ်းၵေႃႈမီးဢဵၼ်မီးယၢၼ်။ တူၺ်းလူး ၼႂ်းတူဝ်ႁဝ်းၵေႃႈ မီးလိူတ်ႈ မီးလူမ်း မီးၼမ်ႉ။ လိူတ်ႈၼႆႉပဵၼ်ၼမ်ႉ မိူၼ်ၸိူင်ႉၼင်ႇၶဝ်တၢင်းၼွၵ်ႈႁဝ်းၼႆႉ ပေႃးမႃးၸႅတ်ႈတူၺ်းဝႃႈ ပဵၼ်သၽႃႇဝၼႂ်းတူဝ် သၽႃႇဝၼွၵ်ႈတူဝ်။ သၽႃႇဝၼွၵ်ႈတူဝ် ပိူၼ်ႈႁွင်ႉ ဢီႇၶူဝ်ႇသိတ်ႉသတႅမ်ႇ။ သၽႃႇဝၼွၵ်ႈတူဝ် ဢၼ်ၼၼ်ႉၼႆႉ မီးတင်းၼမ်ႉႁေ မီးတင်းလိၼ်ႁေ မီးတင်းၾႆးႁေ မီးတင်းတူၼ်ႈမႆႉႁေ ဢၼ်ၼၼ်ႉပဵၼ် ဢီႇၶူဝ်ႇသိတ်ႉသတႅမ်ႇ မီးတင်းသတ်းတိရိတ်ႉသၢၼ်ႇ ဢီႇၶူဝ်ႇသိတ်ႉသတႅမ်ႇ ဢၼ်ၼၼ်ႉပဵၼ်သၽႃႇဝၼွၵ်ႈတူဝ်ၵူၼ်းႁဝ်း။ ပေႃးမႃးဢႅဝ်ႇၼႂ်းသၽႃႇဝၼႂ်းတူဝ်ၵူၼ်း သွင်ဢၼ်ၼႆႉ ပေႃးဝႃႈႁဝ်းတိုၵ်ႉႁၼ်ထိုင်ဝႃႈ မၼ်းပဵၼ်ၵေႃႉဢၼ် ဢၼ်တူၼ်ႈမႆႉယူႇတၢင်းၼွၵ်ႈၼႆႉ မၼ်းၵဵဝ်ႇၵဝ်လူဝ်ႇႁႃငိုၼ်း ၵဝ်တႅပ်းပႅတ်ႈ လႄႈ ဢဝ်ငိုၼ်းမႃးသိုဝ်ႉလူတ်ႉသိုဝ်ႉၵႃး မႃးသိုဝ်ႉတူႈယဵၼ် မႃးသိုဝ်ႉလူတ်ႉၶိူင်ႈ ပေႃးၸိူင်ႉၼၼ်ၼႆ သူႁၼ်ထိုင်ဝႃႈ တူၼ်ႈမႆႉၼႆႉ မၼ်းၸႂ်ႈ မၼ်းၵဵဝ်ႇသူ မၼ်းၸႂ်ႈသုၼ်ႇၼိုင်ႈၶွင်တူဝ်ၶၼ်ႇထႃႇသူ ပေႃးၼႆၸိုင် ဢၼ်သူတေၵႂႃႇ ၵပ်းသိုပ်ႇတူၼ်ႈမႆႉၵေႃႈ မၼ်းသုင်ၵႂႃႇမဵတ်ႉတႃႇ။ သူႁၼ်ထိုင်ဝႃႈ မၼ်းၸႂ်ႈၵူၼ်းၼႂ်းႁိူၼ်းသူ တေလႆႈႁၼ်ထိုင်ဝႃႈ မႆႉပဵၼ်ၵူၼ်းၼႂ်းႁိူၼ်းၼႃႇ။ ပေႃးဢမ်ႇမီးမၼ်းၼႃႇ ႁဝ်းဢမ်ႇထူၺ်ႈၸႂ်လႆႈ။ ထႅင်ႈဢၼ်ၼႆႉ မႆႉသမ်ႉ တူၼ်ႈမႆႉသမ်ႉ ၸွႆႈႁဝ်းၵဵပ်းၼမ်ႉဝႆႉၼႃႇ၊ ၵဵပ်းၼမ်ႉ ႁဵတ်းႁႂ်ႈလိၼ်ၸိူဝ်းၼႆႉ ယၢမ်းလႂ် ႁဝ်းၽုၵ်ႇသွမ်ႈလႆႈ၊ ႁဝ်းၽုၵ်ႇသွမ်ႈလႆႈ။ တူၼ်ႈမႆႉၸိူဝ်းၼႆႉၼင်ႇၵဝ်ႇ ဢၼ်ဝႂ်မႆႉမၼ်းတူၵ်းမႃး ဝႂ်မႆႉမၼ်းပဵၼ်ၽုၼ်ႇ ပဵၼ်ၽုၼ်ႇ။ ၵမ်ႈၽွင်ႈသမ်ႉ ဢၼ်ႁဵတ်းႁႆႈႁဵတ်းၼႃး ၸႂ်ယၢဝ်း ၽဝ်ပႅတ်ႈၼႃႇ။ ပေႃးၽဝ်ပႅတ်ႈဢၼ်ၼႆႉ ၽုၼ်ႇမၼ်း ဢၼ်သူလႆႈမႃးတီႈဢဵင်ႇၼႆႉ လႆႈဢိတ်းၼိုင်ႈ။ ၸႂ်ဝႆးလႄႈ ႁႂ်ႈၸိူဝ်းပဵၼ်ၽုၼ်ႇၼႆႉ ၵေႃႈလႆႈဢိတ်းၼိုင်ႈ။ ၵွပ်ႈပိူဝ်ႈဢဝ်ၾႆးၸုတ်ႇပႅတ်ႈၼႆႉ။ ပေႃးဢဝ်ၾႆးၸုတ်ႇပႅတ်ႈႁေ မၼ်းၸင်ႇဝႃႈ ၽိူင်းၶဝ် ဝႃႈမႆႉၸိူဝ်းၼႆႉ ႁဵတ်းႁႂ်ႈပဵၼ်ၽုၼ်ႇ ႁႂ်ႈပဵၼ်ၽုၼ်ႇသၽႃႇဝမၼ်းၼႃႇ။ မၼ်းပဵၼ်ၽုၼ်ႇလီ ႁဝ်းသမ်ႉလႆႈၽုၼ်ႇၼႃႇ။ ႁဝ်းယူႇတီႈမိူင်းဢင်းၵိတ်ႉၼႆႉ ၼႆႉၶိုဝ်း ၵူႈႁိူၼ်း ၵူႈႁိူၼ်း ၼႂ်းသူၼ်ၶဝ်ၼႆႉ ၶဝ်မီးဢၼ်ႁဵတ်းၽုၼ်ႇ ဝႂ်မႆႉဢၼ်တူၵ်းမႃးၼႆႉ ၶဝ်ဢဝ်သႂ်ႇၼႂ်းပုင်းဢၼ်ၼႆႉ။ ဢၼ်ၼၼ်ႉပဵၼ်မိူၼ်ၸိူင်ႉဝႃႈ ပုင်းတလၢတ်ႇမိူင်းႁဝ်းၼႆႉ ဢၼ်ႁေ ၶဝ်သႂ်ႇ ဢဝ်လိၼ်သႂ်ႇဝႆႉတၢင်းဢိတ်းၼႆႉ ပေႃးယၢမ်းဢဝ်တူၼ်ႈမႆႉမႃးသႂ်ႇ ဢဝ်လိၼ်ၶိုၼ်ႈမႃးသႂ်ႇတၢင်းဢိတ်းၼႆႉၼႃႇ ပေႃးဝႃႈ ထိုင်မွၵ်ႈပီၼိုင်ႈ မၼ်းၵေႃႈပဵၼ်ၽုၼ်ႇဝႃႈ ပဵၼ်ၽုၼ်ႇ။ ဢၼ်ၼၼ်ႉၼႆႉ မၼ်းပႃးထႃႇတုပေႇတ မၼ်းပႃးၶႅမ်ႇမီႇၶႄႇ တင်းသဵင်ႈ။ ႁဵတ်းၸိူင်ႉၼႆ ဢၼ်ႁဝ်းၶိုၼ်းၽုၵ်ႇ ႁဝ်းၽုၵ်ႇယိူဝ်ႈတီႈၼႂ်းႁိူၼ်း ၼႂ်းသူၼ်ၸိူဝ်းၼႆႉ ဢဝ်ၸိူဝ်းၼႆႉၶိုၼ်းသႂ်ႇၶိုၼ်း မၼ်းပႃးထႃႇတုပေႇတၼႃႇ။ ပေႃးပႃးထႃႇတုပေႇတၼႃႇ ထႃႇတုပေႇတ မၼ်းၸင်ႇၸႂ်ႈႁူႉၼႃႇ မၼ်းပဵၼ် ဢၼ်ႇတရၢႆး မၼ်းပဵၼ်ဢၼ်ႇတရၢႆးတေႃႇတူဝ်ႁဝ်းၼႃႇ။ ပေႃးဝႃႈ သူဢဝ်ထႃႇတုပဵၼ်ႇတၼႆႉ ၵႂႃႇသႂ်ႇတီႈၼႂ်းၽၵ်းၼႂ်းယိူဝ်ႈၼႆႉ ၼႂ်းၽၵ်းၼႂ်းယိူဝ်ႈၸိူဝ်းၼၼ်ႉၼႆႉ ဢၼ်ၵႂၢမ်းတႆးႁွင်ႉဝႃႈ ႁႅင်းၼႂ်းတူဝ် ႁႅင်း ၵႂၢမ်းထႆးၵေႃႈႁွင်ႉဝႃႈ ၽုမိတၢၼ်ႇထၢၼ်ႇၼၼ်ႉၼႃႇ ႁႅင်းတေႃႇတၢၼ်ႇၶိုၼ်ႈၼၼ်ႉၼႃႇ ႁႅင်းထႃႇတေတေႃႇတၢၼ်ႇ ႁႅင်းၼႂ်းတူဝ်ႁဝ်း ထႃႇတေတေႃႇတၢၼ်ႇ ဢၼ်ႇတရၢႆးတၢင်းၼွၵ်ႈၼႆႉ ႁႅင်းၼႂ်းတူဝ် ဢင်းၵိတ်ႉႁွင်ႉဝႃႈ immunity ၵႂၢမ်းမၢၼ်ႈႁွင်ႉဝႃႈ ၵူႈၶၼ်ႇထႃႇ ဢၼ်ၼၼ်ႉၼႆႉ တူၼ်ႈမႆႉၸိူဝ်းၼႆႉ ၶဝ်ၵေႃႈမီးႁႅင်းတေႃႇတၢၼ်ႇၼၼ်ႉၼႃႇ။ ၵူၺ်းပေႃးသူၶႃႈၸႂ်ႉၶႅမ်ႇပႆႇၶိုၼ်ႈၼႆႉ ၶႃႈၸႂ်ႉထႃႇရုပီႇတၼႆႉ ဢၼ်ၼၼ်ႉၼႆႉ မၼ်းၵွႆပႅတ်ႈ ဢၼ်ၼၼ်ႉၵွႆပႅတ်ႈ ႁႅင်းဢၼ်ၼၼ်ႉ သူၵေႃႈယႃႉႁႅင်းၼႆႉ။ ပေႃးပဵၼ်ၸိူင်ႉၼႆ တူၼ်ႈမႆႉၼႆႉ ဢၼ်တေၵိူတ်ႇဢွၵ်ႇမႃးထႅင်ႈတီႈၼၼ်ႈၼႆႉ ဢၼ်ၸိူဝ်းၼႆႉဢွၵ်ႇမႃးတီႈၼၼ်ႈၼႆႉ မၼ်းပဵၼ်ဢၼ်ပေႃးမီးႁႅင်း ဢၼ်ပေႃးမီး immunity။ ၵွပ်ႈၼၼ်လႄႈ ယေႃးၵႃႇဢၼ်မူင်ႈမႅင်းဢၼ်တၢင်းၼွၵ်ႈၸိူဝ်းၼႆႉၵေႃႈ မၼ်းဢမ်ႇၶၢမ်ႇလႆႈ။ ပေႃးသူၸႂ်ႉ ထႃႇတုပီႇတ ပွၵ်ႈမႃးလႄႈၼႆႉ မၼ်းတေလႆႈၸႂ်ႉထႅင်ႈပွၵ်ႈ ပေႃးဢမ်ႇၸႂ်ႉၼႆၼၼ်ႉၼႆႉ ၵွပ်ႈပိူဝ်ႈဝႃႈ တူၼ်ႈမႆႉ တူၼ်ႈမၢၵ်ႇ တူၼ်ႈတၢင်းၵိၼ်ၸိူဝ်းၼႆႉ မၼ်းမီးႁႅင်းတႃႇတေယူႇႁင်းၵူၺ်းလႆႈၼၼ်ႉၼႃႇ။ ယွၼ်ႉႁႅင်းတႃႇတေယူႇႁင်းၵူၺ်းလႆႈ ႁႅင်းၼႂ်းတူဝ်ၼႆႉ ႁႅင်းၼႂ်းတူဝ်ၼႆႉ သူၵေႃႈယႃႉပႅတ်ႈၼၼ်ႉ သူယႃႉပႅတ်ႈ ၼၼ်ႉၼႃႇ။ ၵူၼ်းဢၼ်ၶၢႆထႃႇတုပီႇတ ဢၼ်ၶၢႆယႃႈတႃႇတေသိတ်းၸိူဝ်းၼၼ်ႉၼႆႉ ၶဝ်လႆႈၶၢႆလႆႈတႄႉ။ ၵူၺ်း ဢၼ်ယႃႈၸိူဝ်းၼၼ်ႉၼႆႉ မၼ်းယႃႉတူဝ်ၶဝ်ၸိူင်ႉႁိုဝ်ၼႆ ယၢင်ႇ ပေႃးၵူၼ်းႁူႉၼႆႉ မၼ်းႁတ်းၵိၼ်။ ဢၼ်ပိူၼ်ႈသိတ်းယႃႈၸိူဝ်းၼႆႉ မၼ်းႁတ်းၵိၼ်၊ ၵူၼ်းႁူႉၼႆႉ မၼ်းႁတ်းၵိၼ်။ လႄႈ ပိူၼ်ႈၶိုၼ်းႁဵတ်းၶိုၼ်း ဢေႃႇၵႅၼ်ႇၼိၵ်ႉၾၢမ်းမိင်းၼၼ်ႉၼႃႇ ဢၼ်ၸႂ်ႉယႃႈၸိူဝ်းၼၼ်ႉၼႃႇ ၶိုၼ်းၵႂႃႇၶိုၼ်း မိူၼ်ၸိူင်ႉၼၼ် ႁဝ်းႁဵတ်းတီႈမိူင်းတႆး မၼ်းၵေႃႈပေႃး ၸႂ်ႉၶိုၼ်းၶီႈဝူဝ်းၶီႈၵႂၢႆး ဢဝ်ဝႂ်မႆႉၸိူဝ်းၼၼ်ႉ ၶိုၼ်းပဵၼ်ၽုၼ်ႇၶိုၼ်းၼၼ်ႉၼႃႇ။ တီႈမိူင်းၽူႈထၢၼ်ႇၼႆႉ ႁဝ်းၵႂႃႇႁဵတ်းတြႃး ႁဝ်းၵႂႃႇႁဵတ်းတြႃး ႁဝ်းၵႂႃႇၵၢင်လီလႄႈ ၵႂႃႇၼင်ႈၼႂ်းထိူၼ်ႇ ႁိူၼ်းၶဝ်ယူႇၼႂ်းပႃႇၼႃႇ ဝၢၼ်ႈၶဝ်ယူႇၼႂ်းပႃႇ ပႃႇမႆႉၶဝ်ၼႆႉမီး ပႃႇမႆႉၶဝ် မီး 230 လၵ်း တူၼ်ႈမႆႉၼၼ်ႉလႄႈ 230 လၵ်းၼႆႉ ၵႂၢင်ႈမီး တူၼ်ႈမႆႉၼႃႇ တူၼ်ႈမႆႉၸိူဝ်းၼၼ်ႉၼႆႉ မၼ်းၸႂ်ႈလႆႈဝႃႈ မၼ်းပဵၼ်မႃးၵူၺ်း ၶဝ်ၽုၵ်ႇၶဝ် ၶဝ်ၽုၵ်ႇတူၼ်ႈမႆႉၼႆႉ ၶဝ်ႁဵတ်းလွၼ်မၼ်းၸိူင်ႉၼင်ႇ ႁဝ်းၽုၵ်ႇၽၵ်းၽုၵ်ႇယိူဝ်ႈၼႆႉ ႁဵတ်းလွၼ်မၼ်း ႁဵတ်းဢၼ်ပဵၼ် ဢၼ်လိၼ်ၼႃႇ မႃးႁဵတ်း ပေႃးမႃးၶုတ်းဢဝ်ၼႆႉ ဢဝ်လိၼ်မႃးသႂ်ႇ ႁႂ်ႈမၼ်းပဵၼ်လႅၼ် တင်းသွင်ၽၢႆႇ သွင်ၽၢႆႇၼႆႉ ၵေႃႈၼႆႉ မႃးၽုၵ်ႇတူၼ်ႈမႆႉသႂ်ႇ မႃးၼိူဝ်လွၼ်ၼၼ်ႉ ၼိူဝ် ပေႃးၽုၵ်ႇၼၼ်ႉသႂ်ႇၼႆႉ ဝႂ်တူၼ်ႈမႆႉၼႆႉ တူၵ်းမႃးယူႇၼႂ်းႁွင်ႈၸိူင်ႉၼႆ။ ပေႃးၽူၼ်တူၵ်းမႃး ၽူၼ်မႆႈၼၼ်ႉၼႆႉ တူၼ်ႈမႆႉၸိူင်ႉၼႆ မၼ်းၶိုၼ်းၼဝ်ႈ ၶိုၼ်းပဵၼ်ၽုၼ်ႇၼႃႇ ၶိုၼ်းပဵၼ်ၽုၼ်ႇၶိုၼ်း။ ႁဵတ်းၸိူင်ႉၼႆ တူၼ်ႈမႆႉ ပေႃးဝႃႈမၼ်းမီးမႃးလၢႆပီ တတ်းယဝ်ႉၼႆ ဢဝ်ၸႂ်ႉၶိုၼ်းၼႂ်းမိူင်း ၵမ်ႈၽွင်ႈ ႁမ်ႉတေ ဢၼ်ၽုၵ်ႇ ႁမ်ႉတေၽုၵ်ႇၶိုၼ်းၸိူင်ႉႁိုဝ်ၼႆ ပိူၼ်ႈမီးပိူင်မၼ်းဝႆႉ ပိူၼ်ႈမီးပိူင်မၼ်းဝႆႉ။ ႁဝ်းၼႆႉ ဢၼ်ၵူၼ်းၽုၵ်ႇတူၼ်ႈမႆႉမီးၼႃႇ ၵူၼ်းၽုၵ်ႇတူၼ်ႈမႆႉမီး။ ၵွပ်ႈၼၼ်လႄႈ တႃႇတေႁဵတ်းၵၢၼ် တႃႇတေလုမ်းလႃးတူဝ်ၵဝ်ႇ လုမ်းလႃးၵူၼ်းတင်းၼမ်ၼႆႉ ပေႃးႁဝ်းဢမ်ႇၽုၵ်ႇတူၼ်ႈမႆႉၼႆ ႁဝ်းဢမ်ႇပႆႇႁဵတ်းလႆႈ။ မၢႆၼိုင်ႈ ဢၼ်ထူၺ်ႈၸႂ်ၵူၼ်းၼႆႉၼႆႉ ႁဝ်းၵေႃႈလူဝ်ႇတူၼ်ႈမႆႉၼႃႇ။ မၢႆသွင်ၼႆႉ ဢၼ်ႁဝ်းၽုၵ်ႇၽၵ်းၽုၵ်ႇယိူဝ်ႈၼႆႉ ၽၵ်းၸီႇႁဝ်းၸိူဝ်းၼၼ်ႉၼႆႉ ႁႂ်ႈမၼ်းလီ ၽၵ်းပၵ်း ၽၵ်းၼွႆး ထူဝ်ႇ ဢၼ်တၢင်းၵိၼ်တၢင်းသဵင်ႈၸိူဝ်းၼၼ်ႉၼႆႉ ႁႂ်ႈမၼ်းပေႃးလီၼၼ်ႉၼႆႉ မၼ်းလူဝ်ႇလႆႈမီးတူၼ်ႈမႆႉၸွႆႈမၼ်း လူဝ်ႇမီးတူၼ်ႈမႆႉၸွႆႈမၼ်း။ တူၺ်းမၼ်းၼႆႉ ထႅင်ႈဢၼ်ပဵၼ်ၽုၼ်ႇ ထႅင်ႈဢၼ်ၼႆႉ မၼ်းၵဵပ်းၼမ်ႉဝႆႉ ၸိူင်ႉႁဝ်းလၢတ်ႈမႃးမိူဝ်ႈၵႆႈၼႃႇ ၵဵပ်းၼမ်ႉဝႆႉ ၼႆႉ ဢၼ်ၸဝ်ႈၶူးၶႃႈလၢတ်ႈဝႃႈ တူၼ်ႈမႆႉလႄႈတင်းၼမ်ႉ မၼ်းဢိင်ၵၼ်။ ပေႃးမီးၼမ်ႉၵေႃႈမီးတူၼ်ႈမႆႉ၊ မီးတူၼ်ႈမႆႉမီးၼမ်ႉ၊ ပေႃးသူယႃႉဢၼ်ၵေႃႈယႃႉဢၼ်သွင်ဢၼ်၊ ပေႃးသူယႃႉဢၼ်ယႃႉဢၼ်သွင်ဢၼ်၊ ပေႃးသူႁႅမ်ပႅတ်ႈဢၼ်ႁႅမ်ဢၼ်သွင်ဢၼ်။ ၵွပ်ႈၼႆ လိၼ်ၼႆႉၵေႃႈ သမ်ႉယူႇၸွမ်းၼမ်ႉႁႂ်ႈလႆႈ တင်းတူၼ်ႈမႆႉၼၼ်ႉၶႃႈ။ တီႈတႄႉတႄႉ တူၼ်ႈမႆႉတင်းလိၼ်ၼႆႉ ယူႇၸွမ်း တူၼ်ႈမႆႉတင်းၼမ်ႉၼႆႉ ယူႇၸွမ်းလိၼ်။ ယူႇတင်းလိၼ်။ ဢၼ်ၼၼ်ႉၼႆႉ ပေႃးႁဝ်းယႃႉပႅတ်ႈတူၼ်ႈမႆႉ ႁဵၼ်းၼမ်ႉၵေႃႈ သမ်ႉႁႅင်ႈဢဝ်ၵေႃႈၼႆႉ လိၼ်ၼႆႉ မၼ်းလႆႈၵိၼ်ၼမ်ႉ မိူၼ်ၵူၼ်းလႆႈၵိၼ်ၶဝ်ႈလီလီ မီးၼႆႉ မီးဢႃႈ။ မၼ်းပဵၼ်ၸိူင်ႉၼႆၵႂႃႇ လိၼ်ႁေ တူၼ်ႈမႆႉႁေ တင်းၼမ်ႉ။ ပေႃးဝႃႈမီးတူၼ်ႈမႆႉ မီးတူၼ်ႈမႆႉလီလီ လူမ်းဢၼ်ယူႇတီႈၼႂ်းၼမ်ႉပၢင်ႇလၢႆႇမႃးၼႆႉ လူမ်းႁႅင်း ပိူၼ်ႈႁွင်ႉဝႃႈ သၢႆၶလူၼ်းၼႆႉ လူမ်းဢၼ်ယူႇတီႈၼမ်ႉပၢင်ႇလၢႆႇမႃး ၶဝ်ၼမ်ၶဝ်ႈလႆႈ ႁိူၼ်းၼႆႉ သူၶႂ်ႈႁဵတ်းလီၵႃႈလီ ႁိူၼ်းၼႆႉ ၶႂ်ႈႁဵတ်းယႂ်ႇၵႃႈယႂ်ႇ ပေႃးလူမ်းၸိူင်ႉၼၼ်မႃး ၶဝ်ႈလႆႈ။ သၽႃႇဝ ဢၼ်တရၢႆး သၽႃႇဝ မၼ်းၸိူင်ႉၼၼ် လူမ်းၸိူင်ႉၼၼ် လူမ်းယႂ်ႇၸိူင်ႉၼၼ်ၶႃႈ။ ႁဝ်းလူဝ်ႇလႆႈမီးတူၼ်ႈမႆႉၶႃႈ။ တူၼ်ႈမႆႉၼႆႉ မၼ်း ၵူၺ်းၵႃႈ တူၼ်ႈမႆႉၼႆႉ မၼ်းယူႇလႆႈ ပေႃးၸိူင်ႉၼႆၵေႃႈလႆႈ သူတေၽုၵ်ႇတီႈလႂ် သူတေၽုၵ်ႇၼိူဝ်လိၼ်ၼႆႉ မၼ်းယူႇလႆႈ။ သူတေလႆႈၽုၵ်ႇၼႂ်းမေႃႇႁူဝ်ၸႂ်သူၼႆႉ ၼႂ်းမေႃႇႁူဝ်ၸႂ်ၵူၼ်းၼႆႉ တူၼ်ႈမႆႉႁဝ်းၼႆႉ မၼ်းမီးၼိူဝ်လိၼ်ဝႆႉ မၼ်းမီးၼႂ်းမေႃႇႁူဝ်ၸႂ်ၼႆႉ တူၼ်ႈမႆႉၼႆႉ မၼ်းယူႇလႆႈ။ ဢၼ်ပဵၼ်မႃးၼႂ်းၶၢဝ်းတၢင်း 30 ပီၼႆႉ ၵွပ်ႈပိူဝ်ႈဝႃႈ တူၼ်ႈမႆႉၼႆႉ မၼ်းမီးၼိူဝ်လိၼ်ၵူၺ်း မီးၼႂ်းမေႃႇႁူဝ်ၸႂ်ႁဝ်းၼႆႉ ၵူၼ်းႁဝ်းၼႆႉ ဢမ်ႇႁၵ်ႉတူၼ်ႈမႆႉ ဢမ်ႇႁၼ် ဢမ်ႇပွင်ႇၸႂ်ဝႃႈ ဢမ်ႇမီးပိၺ်ႇၺႃႇဝႃႈ တူၼ်ႈမႆႉၼႆႉ ႁဝ်းထူၺ်ႈၸႂ်ၵေႃႈမီး ပႃးတူၼ်ႈမႆႉ၊ ဢၼ်ႁဝ်းၵိၼ်ၼမ်ႉၵေႃႈ ပႃးတူၼ်ႈမႆႉ။ ၵမ်းၼႆႉ ဢၼ်ႁဝ်းပႆၵႂႃႇၼိူဝ်လိၼ်ၸိူဝ်းၼႆႉ ပႆယူႇၵူႈဝၼ်းၵူႈဝၼ်းၼႆႉ ၶိုၼ်ႈႁိူၼ်းလူင်းႁိူၼ်း ပႆၵႂႃႇတၢင်း ပႆၼိူဝ်လိၼ်ၸိူဝ်းၼႆႉ လိၼ်ၼႆႉၵေႃႈဢိင်တူၼ်ႈမႆႉ တူၼ်ႈမႆႉၵေႃႈဢိင်လိၼ် ႁဝ်းဢမ်ႇႁူႉဢၼ်ၼႆႉ။ ႁဝ်းယူႇမိူၼ်ၸိူင်ႉဝႃႈ ႁဝ်းၼႆႉ ၵူၼ်းၵေႃႉလဵဝ် ပေႃးဝႃႈၶဝ်ဢဝ်တူဝ်လွတ်ႈလႆႈလႄႈ ၶဝ်မီးငိုၼ်းတႃႇတေသိုဝ်ႉၶူဝ်းလဵင်ႉ တႃႇတေယူႇဢၼ်ၼႆႉ ပေႃးၽႂ်ၶႂ်ႈပဵၼ်သင်ပဵၼ် ႁဝ်းႁၼ်ထိုင်ႁႅင်းပဵၼ်ၸႂ်ဢတ်ႉတၶဝ်ႈမႃး။ ပုတ်ႉထၽြႃးပဵၼ်ၸဝ်ႈဝႃႈ ဢၼတ်ႉတ ဢၼတ်ႉတ ဢမ်ႇပွင်ႇ ဢၼတ်ႉတ ဢမ်ႇပွင်ႇ ပေႃးႁဝ်းပွင်ႇၸႂ်ဝႃႈ ၵူႈသမ်ႇသႅင်ပိူင်ၼႂ်းၵမ်ႇၽႃႇၼႆႉ မၼ်းဢိင်ၵၼ်ၼႃႇ interdependent မၼ်းဢိင်ၵၼ် ဢိင်ၵၼ်။ ပေႃးဝႃႈ မုၼ်ၸဝ်ႈ ပေႃးၵူၼ်းမႃးႁဵတ်းမုၼ်ၸဝ်ႈ မႃးမုၼ်ၸဝ်ႈ မႃးႁဵတ်းထရဵၼ်ႇၼိင်ႇ မႃးၽိုၵ်းထမ်ႇမၼႆႉ ပုတ်ႉထၽြႃးၸဝ်ႈသွၼ်ၵၼ်ၼႆႉ ပရပတ်ႉတမေႇ ၸီႇဝိတႃႇ ၼၼ်ႉ မႃးၼႂ်းသုတ်ႉတၼ်ႇ ပုတ်ႉထၽြႃးၸဝ်ႈသွၼ် ႁႂ်ႈဝူၼ်ႉၵူႈဝၼ်းၵူႈဝၼ်း သၢႆၸႂ်ၸီႇဝိတ်ႉၶဝ်ၼႆႉ မၼ်းၵဵဝ်ႇၵပ်းၵူၼ်းၵူႈၵေႃႉ မၼ်းဢိင်ၼႂ်းၵူၼ်းၵူႈၵေႃႉ ႁႂ်ႈသႂ်ႇၸႂ်ၼႆဝႆႉ ႁႂ်ႈသႂ်ႇၸႂ် awareness of the earth ၼႆႉၼႃႇ awareness of the society ႁႂ်ႈႁူႉဝႃႈ သၢႆၸႂ်ၶဝ်ၼႆႉ မၼ်းယူႇႁင်းၵူၺ်းဢမ်ႇလႆႈ၊ တူဝ်ၶဝ်ၼႆႉ ယူႇႁင်းၵူၺ်းဢမ်ႇလႆႈ။ ၵႂႃႇတုင်းသွမ်း ပိုင်ႈဢိင်ပိူၼ်ႈ တႃႇတေသွၼ်လိၵ်ႈသွၼ်လၢႆး ၸၵ်းၵမ်ႇတြႃး ဢၼ်ၼႆႉၵေႃႈ ပိုင်ႈဢိင်သြႃႇသမႃး ပိုင်ႈဢိင်ၸဝ်ႈၸိူဝ်းႁူႉဝႆႉတၢင်း ႁဵတ်းၸိူင်ႉၼႆ ပိူၼ်ႈပိုင်ႈဢိင်ႁဝ်း ႁဝ်းပိုင်ႈဢိင်ပိူၼ်ႈ ႁဝ်းပွင်ႇၸႂ်ၸိူင်ႉၼႆ ပွင်ႇၸႂ်ၸိူင်ႉၼႆ။ ပေႃးဝႃႈဢမ်ႇပွင်ႇၸႂ်ၸိူင်ႉၼႆ ႁဝ်းယူႇမိူၼ်ၸိူင်ႉဝႃႈ ၽႂ်ၶႂ်ႈပဵၼ်ၼၼ်ပဵၼ်ၼႃႇ။ ပေႃးဝႃႈၶဝ်ဢဝ်တူဝ်လွတ်ႈလႆႈ ၶဝ်မီးငိုၼ်းၼႆႉ ၶဝ်မီးဢၼ်ၼၼ်ႉဢၼ်ၼႆႉယူႇ မေႃၸႂ်ၸပ်းၽႂ် ပေႃးပဵၼ်မၼ်းပဵၼ်ၸႂ်ဢတ်ႉတၶဝ်ၼႆႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ဢဝ်ၸႂ်ၸပ်းတူၼ်ႈမႆႉ ဢၼ်ႁၼ်ထိုင်ဝႃႈ တူၼ်ႈမႆႉၵေႃႈပဵၼ်ႁဝ်း ႁဝ်းၵေႃႈပဵၼ်တူၼ်ႈမႆႉ၊ လိၼ်မႄႈမိူင်းၵေႃႈပဵၼ်ႁဝ်း ႁဝ်းၵေႃႈပဵၼ်လိၼ်မႄႈမိူင်း၊ မႄႈၼမ်ႉ ၼမ်ႉမေႃႇၼမ်ႉၼွင်ၵေႃႈပဵၼ်ႁဝ်း ႁဝ်းၵေႃႈပဵၼ်ၼမ်ႉ။ ၵူၼ်းတၢင်ႇၵေႃႉ ဢၼ်ၶဝ်ဢိင်တူၼ်ႈမႆႉသေ ထူၺ်ႈၸႂ်ယူႇၼႃႇ ၶဝ်ဢမ်ႇႁူႉတူဝ်ၼႃႇ။ ၵႂႃႇၵႂႃႇမႃး ၶဝ်ဢိင်တူၼ်ႈမႆႉသေ ၶဝ်ဢမ်ႇႁူႉတူဝ်။ ၵူၺ်းတူၼ်ႈမႆႉၼႆႉ မၼ်းမိူၼ်မႄႈၼႆႉၼႃႇ၊ လုၵ်ႈၶႂ်ႈႁူႉၵုင်ႇ ၶဝ်ဢမ်ႇႁူႉၵုင်ႇ ၶဝ်ဢမ်ႇ မႄႈၼႆႉ မၼ်းတိုၼ်းတူၺ်းထိုင်လုၵ်ႈလၢၼ်။ ၼၼ်ႉၵေႃႈ မိူၼ်ၸိူင်ႉၼၼ်ၼႃႇ။ ၵူၼ်းဢၼ်ၵႂႃႇၵႂႃႇမႃးမႃးပႆယူႇ ၼိူဝ်လိၼ်မိူင်းၼႆႉ ၶဝ်ၵေႃႈဢိင်တူၼ်ႈမႆႉသေ ထူၺ်ႈၸႂ်မိူၼ်ႁဝ်း၊ ၶဝ်ၵေႃႈဢိင်လိၼ်မိူင်းသေ ႁဵတ်းၵိၼ်ႁႃၵိၼ်မိူၼ်ႁဝ်း၊ ၶဝ်ၵေႃႈဢိင်ၼမ်ႉသေလႄႈ ယူႇၵႂႃႇလႆႈဝၼ်းလႂ်ဝၼ်းၼၼ်ႉ မိူၼ်ၸိူင်ႉၼင်ႇႁဝ်း။ ပေႃးႁၼ်ထိုင်ဝႃႈ ၶဝ်ၵေႃႈမိူၼ်ႁဝ်း ႁဝ်းၵေႃႈမိူၼ်ၶဝ်၊ တၢင်းႁၼ်ထိုင်ဢၼ်ႁွင်ႉဢၼတ်ႉတၼႆႉ ဢၼတ်ႉတပဵၼ်ဢၼ်ၼႆႉ ဢၼတ်ႉတမၼ်းပဵၼ် ၽေႃးသီႇတိပ်ႉ ၽၢႆႇဢူၼ်ႈ မၼ်းပွင်ႇဝႃႈ ယႃႇယူႇၵေႃႉလဵဝ် ယႃႇႁၼ်ထိုင်ၵေႃႉလဵဝ် ယႃႇႁၼ်ထိုင်ဝႃႈ ၵဝ်ႁဵတ်းလႆႈၵေႃႉလဵဝ် ႁၼ်ထိုင်ဝႃႈ ၵူႈသင်သႅၼ်ပိူင်ၼႆႉ မၼ်းၵဵဝ်ႇၵၼ် မၼ်းဢိင်ၵၼ် ဢိင်ၵၼ်ၸိူင်ႉၼႆ ဢၼ်ၼႆႉပဵၼ်တၢင်းႁၼ်ထိုင်ဢၼတ်ႉတ တၢင်းႁၼ်ထိုင်ဢၼတ်ႉတ ၼႆႉ ႁဝ်းၶႂ်ႈၼႄၸိုဝ်ႈပပ်ႉသွင်ပပ်ႉ ပပ်ႉဢၼ်ၼၼ်ႉဝႃႈ mindful green ဢၼ်ၼၼ်ႉၼႃႇ mindful green ဢၼ်ၼၼ်ႉ သတိၵဵဝ်ႇၵပ်းတူၼ်ႈမႆႉ သတိတြႃးၵဵဝ်ႇၵပ်းတူၼ်ႈမႆႉ ၼႂ်းတူၼ်ႈမႆႉ green ၵူၼ်းတႅမ်ႈၼႆႉ Stephanie Gaza ၼၼ်ႉၼႃႇ မၼ်းပဵၼ် professor တီႈ professor ၵဵဝ်ႇၵပ်း သိင်ႇဝႅတ်ႉလွမ်ႉ ၵဵဝ်ႇၵပ်းဢၼ်ၸွမ်းႁိမ်းႁွမ်း environmental study တီႈၸၼ်ႉသွၼ် Vermont တီႈဢမေႇရိၵႃႇ ၵေႃႈမၼ်းတႅမ်ႈဝႆႉ ပပ်ႉမီးထႅင်ႈဢၼ်ႁွင်ႉဝႃႈ Dhamma Rain ၼႆႉၼႃႇ ၽူၼ်ထမ်ႇမ ၽူၼ်ဢၼ်တူၵ်းမႃးၼႆႉ တေႁၼ်ထိုင်ဝႃႈမၼ်းပဵၼ်ထမ်ႇမၸိူင်ႉၼႆ။ ၽူၼ်ႁဝ်းၼႆႉ တႃႇတေပဵၼ်ၽွၼ်းလီလႆႈ မၼ်းတေလႆႈဢိင်တူၼ်ႈမႆႉ တေလႆႈဢိင်လိၼ်မိူင်း လိၼ်မိူင်းသမ်ႉဢိင်တူၼ်ႈမႆႉ သမ်ႉဢိင်ၽူၼ်ထႅင်ႈ ၶႂ်ႈဢိင်ၵၼ် ပဵၼ်ပတိၸ်ႉၸသမုပ်ႉပၢတ်ႈ။ ၸႂ်ၵေႃႉလဵဝ် ဢၼ်မီးၵေႃႉလဵဝ်လႄႈ ၸီႉသင်ၼႆ တင်းမူတ်းယူႇလႆႈ ၽႂ်သင်ပဵၼ်သင် ပဵၼ်ၽႂ်လိူတ်ႇမႆႈ သင်လိူတ်ႇမႆႈ မႃးထိုင် မီးၼႂ်းၵမ်ႇၽႃႇ မီးၼႆႉ ၼႆႉပဵၼ် professor ၵေႃႉၼိုင်ႈ ထႅင်ႈၼႃႇ ၼႆႉမီးထႅင်ႈပပ်ႉဢၼ်မၼ်း ႁဵတ်းၼႆ မၼ်းၵေႃႈထတ်းၼၼ်ႉၼႃႇ ႁုၵ်ႉၼၼ်ႉၼႃႇ မိူၼ်ၸိူင်ႉဝႃႈ ၵူၼ်းႁဝ်းၼႆႉ ပဵၼ်ပႃလႄႈ ၵႂႃႇၸပ်းတီႈဝဵတ်ႈၼႃႇ ဝဵတ်ႈပႃၼၼ်ႉၼႃႇ ၵေႃႈၵွင်ႉဝႆႉတီႈၼၼ်ႈၼႃႇ မိူၼ်ပႃၵေႃႈၵွင်ႉဝႆႉတီႈဝဵတ်ႈၼႃႇ မၼ်းၵွင်ႉဝႆႉတီႈလႂ်ၼႆႉ ၵူၼ်းႁဝ်းၼႆႉ တီႈၸၢႆးဢၼ်ၼၼ်ႉၼႆႉ ၸႂ်လေႃးၽ ၶဝ်ၼၼ်ႉၵေႃႈၵွင်ႉဝႆႉတီႈၸႂ်လေႃးၽ ၸႂ်လေႃးၽမႃးၵွင်ႉဝႆႉ ၵွင်ႉဝႆႉတီႈၼႂ်းၸႂ်ႁဝ်း မိူၼ်ၸိူင်ႉၼင်ႇပႃၵေႃႈၶမ်ဝႆႉတီႈဝဵတ်ႈ ၶမ်ဝႆႉတီႈၼၼ်ႈ ၵူၼ်းၶေႉၵၼ် ၶႂ်ႈလႆႈဢၼ်ၼႆႉ ၶႂ်ႈမီးဢၼ်ၼႆႉ ဢၼ်ၼႆႉ ဢၼ်ၼႆႉ ဢၼ်ၶဝ်ၶႂ်ႈလႆႈ ၶဝ်ၶတ်းၸႂ်ႁဵတ်းဢၼ်ၼႆႉ ၽၼ်းတူၼ်ႈမႆႉ ႁဵတ်းႁႂ်ႈၼမ်ႉႁႅင်ႈ ႁဵတ်းႁႂ်ႈလိၼ်မိူင်းၼႆႉ မၼ်းယူႇလီ လိုၼ်းသုတ်းၼႆႉ မႃးတိူဝ်ႉ ၵေႃႈတိူဝ်ႉၶိုၼ်ႈၵူၼ်း ၼၼ်ႉပဵၼ်ပပ်ႉထႅင်ႈဢၼ်ၼိုင်ႈ Hooked: Buddhist Writing on Greed, Desire and Urge to Consume ၼၼ်ႉၼႃႇ ႁဝ်းဝႃႈ တၢင်းႁၼ်ထိုင်ပုတ်ႉထၽႃႇသၢၼ်ႇ ၶဝ်တႅမ်ႈဝႆႉ ၵဵဝ်ႇၵပ်းလေႃးၽ သမ်ႉၸႂ်ၶႂ်ႈၸႂ်ႉ ၸႂ်ၶႂ်ႈလႆႈ ၸႂ်ၶႂ်ႈမီး ၸႂ်ၶႂ်ႈၵိၼ် ပဵၼ်ၸိူင်ႉၼႆၼႃႇ ၼႂ်းတႅမ်ႈ ၼႂ်းပပ်ႉ ထႅင်ႈပပ်ႉၼႃႇ ပဵၼ်ၸဝ်ႈသြႃႇမိူင်းဝႅတ်ႉၼၢမ်း ၸဝ်ႈသြႃႇ ၼၢင်းတြႃးၸႅၼ်ႇ ၸဝ်ႈသြႃႇတိုၵ်းၼႃႇၶႃႈၼႆႉ ဢႃႇယု 80 ပၢႆ မိူဝ်ႈၼႆႉ 80 85 86 Love Letter to the Earth ၼႆႉ ႁႂ်ႈတႅမ်ႈလိၵ်ႈၶဵဝ် ထိုင်လိၼ်မႄႈမိူင်း ထိုင်လိၼ် ထိုင်လိၼ်ဢၼ်ၼၼ်ႉ ထိုင်ၵမ်ႇၽႃႇ တႅမ်ႈလိၵ်ႈၶဵဝ်ထိုင်ၵမ်ႇၽႃႇ လိၵ်ႈၶဵဝ် ၸဝ်ႈဝႃႈ လိၵ်ႈတၢင်းႁၵ်ႉၵႂႃႇ လိၵ်ႈတၢင်းႁၵ်ႉထိုင်ၵမ်ႇၽႃႇ ဢၼ်ၼၼ်ႉၼႆႉ လိၵ်ႈတၢင်းႁၵ်ႉမၼ်းပဵၼ်တၢင်းႁၵ်ႉမဵတ်ႉတႃႇ ပေႃးဝႃႈ ႁဝ်းထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ ဢၼ်ၼႆႉပဵၼ်လူမ်း ပဵၼ်လူမ်း ပေႃးဢမ်ႇမီးလႅတ်ႇလီၼႆၼႃႇ ပေႃးဢမ်ႇမီးလႅတ်ႇ မိူင်းၼႆႉ ႁဝ်းမီးလႅတ်ႇၼမ်ၼႆ ၸုမ်းႁူႉ ႁဝ်းယူႇမိူင်းဢင်းၵိတ်ႉၼႆ တႃႇ 8 လိူၼ်ၼႆႉ ဢမ်ႇမီးလႅတ်ႇလီ ပေႃးမိူင်းၼေႃႇဝေးၶဝ်ၸိူဝ်းၼႆႉ ၶႅၼ်းၼမ်လိူဝ်ၼႃႇ ပေႃးဢမ်ႇမီးလႅတ်ႇၼၼ်ႉၼႃႇ မၼ်းလပ်းသိင်ႇလူင်းဝႆႉၼႆ မၼ်းလပ်းသိင်ႇၼမ် ၵူၼ်းၼႆႉ ၸႂ်တူၵ်းငၢႆႈ ဝူၼ်ႉၵႂႃႇဝူၼ်ႉၽၢႆႇၼႆႉ တီႈဝူၼ်ႉၽၢႆႇတီႈၼၼ်ႈ ၵေႃႈမိူၼ်ၼႆ မိူၼ်ၸိူင်ႉတီႈမိူင်းၼေႃႇဝေးၸိူဝ်းၼၼ်ႉ ၶဝ်ဢွၵ်ႇၵူတ်းမၢႆဝႆႉ တီႈၼႂ်းၵၢတ်ႇၼႆႉ တီႈၵူၼ်းၼမ်ၵႂႃႇၼႆႉ ဢၼ်ၼၼ်ႉတေလႆႈႁဵတ်းဝႆႉႁွင်ႈယႂ်ႇႁဵတ်းလႄႈ ႁဵတ်းဝႆႉ ဢၼ်လႅတ်ႇပွမ်ၼႃႇ လႅတ်ႇၼႆႉ ႁဵတ်းဝႆႉဢၼ်ပွမ် ပေႃးၵႂႃႇၼၼ်ႉၼႃႇ မိူၼ်ၸိူင်ႉယူႇၼႂ်းလႅတ်ႇၼႃႇ ၵူၼ်းမိူင်းဝၼ်းတူၵ်းၼႆႉ ပေႃးၶဝ်မႃးတၢင်းမိူင်းႁဝ်းၼႆႉ ၵွပ်ႈသင်လႄႈ ၶဝ်ၸဵပ်းမႃးတၢင်းၼႆႉၼႆ တီႈပုၼ်ႉ ပေႃးမီးလႅတ်ႇ ၶဝ်ၵေႃႈမႃးတၢၵ်ႇလႅတ်ႇၼႃႇ ပေႃးဢမ်ႇမီးလႅတ်ႇၼၼ်ႉၼႆႉ လူႇႁဝ်းၼႆႉ မၼ်းသမ်ႉၶွပ်ႈငၢႆႈ ဝီႇတႃႇမိၼ်ႇတီႇမၼ်းဢေႇၼႆႉၼႃႇ ဝီႇတႃႇမိၼ်ႇတီႇမၼ်းဢေႇ လူႇႁဝ်းၼႆႉ ၶွပ်ႈငၢႆႈ ႁပ်ႉငၢႆႈၼႃႇ ၼႆႉ ႁဝ်းယူႇမိူင်းဢင်းၵိတ်ႉ 21 ပီၼႆႉ ႁဝ်းမႃးသိင်ႇၵပူဝ်ႇ မိူဝ်ႈလိူၼ် မိူဝ်ႈပူၼ်ႉမႃး 7 လိူၼ် လူမ်းဢိတ်းၼႆႉ ယၢင်ႇၼႆႉ ၶႃႈႁၵ်းၼႆႉ ၵေႃႈမၼ်းလူႇၽၼ်း မၼ်းၶွပ်ႇ မၼ်းမီးလႅၵ်ႈၼႃႇ မီးလႅၵ်ႈ ပေႃးမၼ်းမီးလႅၵ်ႈၼႆၼႆႉ ဢၼ်တူၼ်ႈမႆႉၸိူဝ်းၼႆႉၵေႃႈသမ်ႉ ယၢင်ႇၼႆႉ မၼ်းယူႇလႆႈၼႆႉ မၼ်းမီး ဢွၵ်ႉသီႇၸႅၼ်ႇမၼ်းတဵမ်ၼႆႉၼႃႇ ဢွၵ်ႉသီႇၸႅၼ်ႇၼႆႉ ယူႇတီႈလူမ်း ယူႇတီႈလႅတ်ႇႁႂ်ႈမႃး ၵွပ်ႈၼၼ်ၼႃႇ ပေႃးႁဝ်းၵိၼ်ၶဝ်ႈၵွၼ်ႇ ႁဝ်းၵိၼ်ၽၵ်းၽၵ်းၵႅင်ႇၼႃႇ ၽၵ်းၽၵ်းၵႅင်ႇၼႃႇ ဢၼ်ၼႆႉမီးလႅတ်ႇၼႃႇ မီးလႅတ်ႇႁႂ်ႈၸင်ႇလႆႈပဵၼ်မႃး မီးႁႅင်းလႅတ်ႇၼႃႇ မီးႁႅင်းလူမ်းၼႆႉၼႃႇ ႁႅင်းဢွၵ်ႉသီႇၸႅၼ်ႇ မီးႁႅင်းလိၼ် မီးလိၼ်ၸင်ႇလႆႈၽုၵ်ႇပဵၼ်လႆႈ မီးႁႅင်းၼမ်ႉ ၸင်ႇလႆႈၽုၵ်ႇပဵၼ်လႆႈ မီးႁႅင်းတူၼ်ႈမႆႉ ၼႂ်း ၽၵ်းပၵ်းဝၢၼ် ၽၵ်းပၵ်းၸေႃႉ ၸေႃႉ ၸေႃႉ ၼႆႉၵိၼ်ၵၼ် ပႃးမူတ်း ပႃးထႅင်ႈႁႅင်းၵူၼ်းၽုၵ်ႇၼႃႇ ပႃးထႅင်ႈႁႅင်းၵူၼ်းၽုၵ်ႇၼႃႇ ပႃးထႅင်ႈႁႅင်းၵူၼ်းဢၼ်ဢဝ်ၸိူဝ်ႉၽၼ်းမၼ်းၼၼ်ႉၼႃႇ ပႂ်ႉပၢႆႈလႄႈ ဢဝ်ၸိူဝ်ႉၽၼ်းၼၼ်ႉ ပေႃးမႃးႁွတ်ႈထိုင်ပၢင်ၼႃႇ ၵိၼ် ပေႃးပဵၼ်ၸိူင်ႉၼႆ ၼႂ်းၽၵ်းပၵ်းဝၢၼ်ၼၼ်ႉၵူၺ်း ႁဝ်းႁၼ်ထိုင်ဝႃႈ ၼႆႉ မီးလိၼ် မီးၼမ်ႉ မီးလူမ်း မီးၾႆး မီးဢဵၼ်ႁႅင်းၵူၼ်း ၵူၼ်းဢၼ်မီးမဵတ်ႉတႃႇၵူၼ်းၼႆႉ ပေႃးႁဝ်းပွင်ႇၸႂ်ၸိူင်ႉၼႆၵိၼ်ၼႆႉ ၼႂ်းၸႂ်ႁဝ်းၼႆႉ မၼ်းမီးမဵတ်ႉတႃႇႁႂ်ႈ grateful ၼႆႉ ႁဝ်းၶွပ်ႈၸႂ် ႁဝ်းၶွပ်ႈၸႂ်ၵူၼ်း ႁဝ်းၶွပ်ႈၸႂ်ထိုင်တူၼ်ႈမႆႉ ၶွပ်ႈၸႂ်ထိုင်မႄႈၼမ်ႉ ပေႃးဝႃႈသူၶွပ်ႈၸႂ်ၸိူင်ႉၼၼ် သူဢမ်ႇၵႂႃႇယၢႆႈ လူဝ်ႇၵႃႈသူၸႂ်ႉၵႃႈၼၼ်ႉ သူၸႂ်ႉလူၼ်ႉၸႂ်ႉလိူဝ် တၢင်းႁူႉဢၼ်ၼႆႉ မၼ်းႁဵတ်းႁႂ်ႈလေႃးၽႁဝ်းၼႆႉ ႁႂ်ႈၵုမ်းလေႃးၽႁဝ်းၼႆႉ ၵုမ်းလေႃးၽႁဝ်းၼႆႉ ၶေႃႈပုတ်ႉထ တီႈမိူဝ်ႈဝၼ်း မိူဝ်ႈၼႃႈဝၼ်းၵိူတ်ႇႁဝ်းမႃး ၼႃႈဝၼ်းၵိူတ်ႇ 50 ပီၼႆႉ မိူဝ်ႈပူၼ်ႉမႃးမွၵ်ႈ သြႃႇပီႈႁဝ်းတေ ႁဝ်းၵေႃႈ ႁဝ်းဝႃႈ ႁဝ်းၵေႃႈၶိုၼ်းမႃးႁဵတ်းပၼ် တီႈၼႂ်းမိူင်းတႆးၼႆႉ တေႁဵတ်းဝိသၢၼ်ႇ ဢၼ်တၢင်းသုတ်းၼႆႉ ႁဝ်းဝူၼ်ႉမႃး ႁဝ်းၶၢတ်ႇတၢင်းႁူႉ တၢင်းႁူႉ လိၵ်ႈလၢႆး ၵူၼ်းႁဵတ်းၵၢၼ်ၶူၼ်ႉၶႂႃႉ သေ တႅမ်ႈလိၵ်ႈလၢႆးၼႆႉ မၼ်းဢေႇ မႄႈၼၼ်ႉ ၸႂ်ႈၼႂ်းမိူင်းတႆးၼႆႉ မိူင်းႁူမ်ႈတုမ်တင်းမူတ်း မၼ်းဢေႇ ပပ်ႉပလိၵ်ႈလီ ဢၼ်လီဢၼ်ငၢမ်းမၼ်းၼႆႉ မိူင်းဢင်းၵိတ်ႉၼႆႉ ပေႃးမွၵ်ႈ 2 ၸူဝ်ႈမူင်းၼႆႉ ပိူၼ်ႈၽိမ်ႇဢွၵ်ႇယဝ်ႉ ယဵပ်ႈပၢၵ်ႇ၊ 1 ဝၼ်းၼႆႉ ပိူၼ်ႈၽိမ်ႇဢွၵ်ႇယဝ်ႉ မွၵ်ႈ 1,200 ၼႆႉ ပပ်ႉလီပပ်ႉငၢမ်း ဢၼ်ၽိမ်ႇဢွၵ်ႇမႃးၼႆႉ ဢမ်ႇၶၢတ်ႇထုၼ်းသေပွၵ်ႈ မၼ်းႁဝ်းဝႃႈ ဢမ်ႇသုမ်းသေပွၵ်ႈ။ မီးၵူၼ်းသိုဝ်ႉမၼ်း ၵူၼ်းတူၺ်းမၼ်း ၵူၼ်းတူၺ်းမၼ်းၼႃႇ မၼ်းပွင်ႇဝႃႈ ၵူၼ်းဢၼ်လဵၼ်ႈ ၵူၼ်းဢၼ်ယူႇၼႂ်းတၢင်းႁူႉ ၵူၼ်းဢၼ်ႁႃတၢင်းႁူႉ သေသေၼႆႉ မၼ်းၼမ်။ ပေႃးဢဝ်ႁူဝ်ၵူၼ်းဝႃႈ ႁူဝ်ၵူၼ်းၼႆႉလႄႈ တင်းပပ်ႉလဵၼ်ႈဢွၵ်ႇမႃးၼႂ်းမိူင်းဢင်းၵိတ်ႉၼႆႉ သုင်လိူဝ်ပိူၼ်ႈ။ မိူင်းဢင်းၵိတ်ႉၶဝ် မိူင်းဢမေႇရိၵၢၼ်ႇၶဝ် သုင်လိူဝ်ပိူၼ်ႈ။ ဢမ်ႇၸႂ်ႈပဵၼ်ၼပ်ႉဝႃႈထၢင်ႇမဵဝ်းၵွၼ်ႇၼႃႇ။ ဢၼ် ၽႃႇသႃႇဢၼ်ႁဝ်းဝႃႈ လွင်ႈတၢင်းၼႃႇ သပ်းၸႅတ်ႉ ဢၼ်ၶဝ်ႁူႉဝႆႉလႄႈ ႁဝ်းႁူႉၼႆႉ ဢၼ်ႁဝ်းႁူႉၶဝ် ဢၼ်ၶဝ်ၸင်ႇႁႃမႃးႁူႉဝႆႉၼႆႉ မိူၼ်ၸိူင်ႉၼင်ႇ လွင်ႈပုတ်ႉထၽႃႇသႃႇ လွင်ႈထမ်ႇမၼႆႉ တီႈၼႂ်းၸၼ်ႉၸွမ်ႁဝ်းၼႆႉ ႁွင်ႈတူၺ်းလိၵ်ႈၸၼ်ႉၸွမ်ႁဝ်းၼႆႉ ပပ်ႉလိၵ်ႈဢၼ်ၵဵဝ်ႇၵပ်းပုတ်ႉထၽႃႇသႃႇၼႆႉ ဢၼ်ပဵၼ်ၽႃႇသႃႇဢင်းၵိတ်ႉ ႁဝ်းမီးမွၵ်ႈ 10,000 ပပ်ႉ 10,000 ပပ်ႉ 10,000 ပပ်ႉၼၼ်ႉ ပႆႇၸႂ်ႈၼႆႉ တင်းမူတ်းမူတ်း မၼ်းမီးမွၵ်ႈ 30,000 ၼႆႉ ႁဝ်းမီးမွၵ်ႈသၢမ်ပုၼ်ႈပုၼ်ႈၼႆႉ သၢမ်ပုၼ်ႈပုၼ်ႈ ပပ်ႉလီပပ်ႉငၢမ်းၸိူင်ႉၼၼ်ၼႃႇၼႆႉ ဢဝ်ဝႃႈ ၵႂႃႇႁႃတူၺ်းၽၢႆႇမၢၼ်ႈ မၼ်းမီး ၵွပ်ႈပိူဝ်ႈသင်ၼႆ ႁဝ်းႁူႉယဝ်ႉ ႁဝ်းဢမ်ႇတႅမ်ႈၼႆႉၼႃႇ၊ ႁဝ်းႁူႉ ဢမ်ႇၶူၼ်ႉၶႂႃႉၼႆႉ ဢမ်ႇသိုပ်ႇႁႃထႅင်ႈ။ ပေႃးႁဝ်းႁူႉၼႆ ႁဝ်းႁၼ်ထိုင်ဝႃႈ ၼမ်ၼႆဢႃႈ။ ၸိူဝ်းၼႆႉၵေႃႈ ၶိုၼ်ႈၸၼ်ႉၸွမ်ႁႂ်ႈလႆႈၸုမ်ႈမႃးဢၼ်ၼၼ်ႉၼႃႇ၊ ႁဝ်းပေႃးႁၼ်ထိုင်ဝႃႈ တၢင်းႁူႉႁဝ်းၼႆႉ ၼမ်ၼႆ သိုပ်ႇထႅင်ႈ။ ၼႆႉႁဝ်းၵႂႃႇႁဵၼ်းလိၵ်ႈတီႈၸၼ်ႉၸွမ်ဢွၵ်ႉသ်ၾိူတ်ႉ ၵႂႃႇႁဵၼ်း PhD တီႈၼၼ်ႈ။ ႁႂ်ႈမၼ်းလႆႈလူႇလိၵ်ႈၼမ် လူႇလိၵ်ႈၼမ်ၶႃႈ ၵႃႈၼႆႉ ၼႂ်းၵႄႈၸိူဝ်းၼၼ်ႉၼႃႇ ဢၼ်ၵူၼ်းမႃးပၼ်တၢင်းႁူႉၶေႃႈၼမ် လိူဝ်ႁဝ်းလူႇၼႆႉ လူဝ်ႇလႆႈပၼ်ၶၢဝ်းယၢမ်းႁႂ်ႈၶွတ်ႇထွၼ်။ ဝတ်ႉဢၼ်ႁဝ်းဢွင်ႇလိၵ်ႈႁဝ်းၼၼ်ႉၼႃႇ ဝတ်ႉဢၼ်ႁဝ်းဢွင်ႇ ၸၼ်ႉ PhD ႁဝ်းၼၼ်ႉ သြႃႇလူင်ႁဝ်း ပမွၵ်ႉၶႁဝ်း တႅမ်ႈလိၵ်ႈမႃးတီႈႁဝ်း တႅမ်ႈဢီးမေးလ်မႃးတီႈႁဝ်းၼေႃႈ။ ဢၼ်ၸဝ်ႈႁဝ်းဢွင်ႇ PhD ၵႂႃႇၼႆႉၵေႃႈ ၸူမ်းၸွမ်းၼႆႉ ၵူၺ်းၵႃႈ ၵၢၼ်ႁႃတၢင်းႁူႉၼႆႉ မၼ်းတိုၵ်ႉတႄႇဝႆႉၼႃႇ။ မိူဝ်ႈဢွင်ႇ PhD ၼႆႉ တိုၵ်ႉတႄႇဝႆႉၼႃႇ။ ၶိုဝ်း ပေႃးၸိုဝ်ႈႁၼ်ထိုင်ဝႃႈ ဢွင်ႇ PhD ဢၼ်ၼႆႉ တဵမ်ထူၼ်ႈယဝ်ႉၼႃႇၼႆႉ မၼ်းၽိတ်းယဝ်ႉၼႃႇ။ ပေႃးၵူၼ်းဢၼ်ဢွင်ႇလိၵ်ႈမိူဝ်ႈဝႃးသေ သမ်ႉလိုဝ်ႈၵၢၼ်ႁႃတၢင်းႁူႉမိူဝ်ႈၼႆႉ မိူဝ်ႈၽုၵ်ႈၼႆႉ ပဵၼ်ၵူၼ်းႁူႉသင် ၶဝ်ဝႃႈ ဢွင်ႇလိၵ်ႈမိူဝ်ႈဝႃး ၼႃႇ သမ်ႉလိုဝ်ႈၵၢၼ်ႁႃတၢင်းႁူႉမိူဝ်ႈၼႆႉ ပေႃးမိူဝ်ႈၽုၵ်ႈၼႆႉ ပဵၼ်ၵူၼ်းႁူႉသင်။ ၵွပ်ႈၼၼ်လႄႈ ႁဝ်းလူဝ်ႇလႆႈႁဵတ်းသမိၼႃႇ ႁဵတ်းပၢင်ၸႅၵ်ႇတၢင်းႁူႉ ၼႃႇ ႁဵတ်းဝဵဝ်းမဵဝ်းၼႆႉၼႃႇ ႁဝ်းတိုၵ်ႉႁဵတ်းပၢင်ၽိုၵ်းၽွၼ်ႉတီႈၸၼ်ႉၸွင်ႇႁဝ်းၼၼ်ႉၼႃႇ။ ၼၢင်းယိင်းဢွၼ်ႇသွင်ၵေႃႉ မိူင်းၶႄႇၵေႃႉ သမ်ႉတၼ်းယူႇတီႈမိူင်းမၢၼ်ႈၼႆလႄႈ ၵႂႃႇယူႇတီႈမိူင်းဢင်းၵိတ်ႉ ၸွမ်းႁဝ်းမီးမွၵ်ႈ 20 ပီပၢႆၼႆႉ ၼႂ်းထႅင်ႈၵေႃႉ ပဵၼ်တပႄးႁဝ်းၼႆႉ ႁဝ်းႁွင်ႉၶဝ်မႃးပၼ်ပိင်ႇၺႃႇၶိုၼ်း။ မၢင်မဵဝ်းၼႆႉ ဢၼ်ၶဝ်ႁူႉ ႁဝ်းဢမ်ႇႁူႉ၊ မၢင်မဵဝ်းၼႆႉ ဢၼ်ႁဝ်းႁူႉ တၢင်းၶဝ်ႁူႉၼႆႉ ဢၼ်တၢင်းႁူႉၼႆႉ တၢင်းဝူၼ်ႉၶႂ်ႈပိုတ်ႇ မၼ်းလႆႈပိုတ်ႇ ဢၼ်ၼၼ်ႉ ႁဝ်းႁွင်ႉၶဝ်မႃးပၼ်။ မိူဝ်ႈလဵဝ်မီးၵေႃႉၼႆႉ မိူဝ်ႈၼႆႉ တေထိုင်မႃးၵေႃႉၼႆႉ မိူဝ်ႈၽုၵ်ႈမႃး ယင်းလႆႈတႄႇ ႁဝ်းၶႂ်ႈလၢတ်ႈႁႂ်ႈဝႃႈ ပပ်ႉလိၵ်ႈၼႆႉ မၼ်းလူဝ်ႇလႆႈလူသေႇသေႇ တၢင်းႁူႉၼၼ်ႉၼႃႇ ၵေႃႈလႆႈမီး လူဝ်ႇလႆႈလူသေႇသေႇ။ မိူၼ်ၸိူင်ႉဝႃႈ ဝဵင်းၼိုင်ႈဝဵင်းၼႆႉ ႁဝ်း မိူၼ်ၸိူင်ႉဝႃႈ ဝဵင်းပၢင်လူင် ဝဵင်းပၢင်လူင်ၼႃႇ တေမီးႁူင်းတူၺ်းလိၵ်ႈတီႈလႂ်၊ ပေႃးမီးႁူင်းတူၺ်းလိၵ်ႈၵေႃႈ လိၵ်ႈလၢႆး၊ ပေႃးတေမီးၶႃႈ ပေႃးတေႁဝ်းဝႃႈ မီး 600 ၼႃႇ မီး 700၊ ပီႈၼွင်ႉတႆးမီးၶႃႈ တင်းမူတ်း မီးၵူၺ်း ပေႃးတေမီး ပၢင်လူင်တင်းမူတ်း။ ဢၼ်ၼႆႉ မၼ်းပဵၼ်ၸႂ် တီႈၸၼ်ႉၸွမ် ဢွၵ်ႉသ်ၾွတ်ႉၼႆႉ ၵေႃႈသူၶႂ်ႈၶၼ်ယႂ်ႇ ၸႂ်ယႂ်ႇတီႈၼႆႈ ပိူၼ်ႈမီးမႃး 900 ပီ၊ လုၵ်ႈႁဵၼ်းၼႆႉ မီး 13,000 ၵူၺ်း၊ 13,000 လုၵ်ႈႁဵၼ်းၼႆႉ ပေႃးၵႂႃႇတႅပ်းၼင်ႇတၢင်ႇတီႈၼႆႉ ပိူၼ်ႈၼမ်လိူဝ် မၼ်းၼႃႇ လုၵ်ႈႁဵၼ်းမီး 13,000၊ ၶူးၼႆႉၼမ်ဝႆႉ ၶူးၼႃႇ ၶူးယႂ်ႇၵေႃႉၼႆႉ လုၵ်ႈႁဵၼ်းမွၵ်ႈ သီႇၵေႃႉႁႃႈၵေႃႉၼႃႇ။ ပပ်ႉလိၵ်ႈၼႆႉ မီးၵႃႈ ပပ်ႉလိၵ်ႈမီး 13 လၢၼ်ႉ၊ လုၵ်ႈႁဵၼ်းမီး 13,000 ပပ်ႉလိၵ်ႈမီး 13 လၢၼ်ႉ။ တင်းၵမ်ႇၽႃႇ မႃးတူၺ်းတီႈၼႆႈ လိၵ်ႈလူင်တႆးႁဝ်း ယင်းမီး 200 ပၢႆပပ်ႉတီႈၼၼ်ႈ လိၵ်ႈလူင်တႆးၼႃႇ။ ပပ်ႉဢၼ်ႁဝ်းတႅမ်ႈဝႆႉၼႃႇ တၢင်းႁၼ်ထိုင်ၸဝ်ႈထမ်ႇမဝႃႈ ၵႂႃႇပပ်ႉဢၼ်ၼၼ်ႉဢၼ်ၼႆႉ ပဵၼ်ၽၢႆႇတႆးၼႆႉ ၵေႃလိၵ်ႈလၢႆးၼႂ်းမိူင်းတႆးၼႆႉ ၶဝ်မီးၵူႈတီႈ ပပ်ႉဢၼ်ႁဝ်းတႅမ်ႈ ယၢင်ႇႁူင်းတူၺ်းလိၵ်ႈ ၸၼ်ႉၸွမ်လၼ်ႇတၼ်း ပိူၼ်ႈၵဵပ်းဝႆႉမူတ်း ပပ်ႉႁဝ်းတႅမ်ႈ။ ပဵၼ်ပပ်ႉလိၵ်ႈတႆးၼႆႉ ၶဝ်ယင်းမေႃလူၼႃႇ၊ ၶဝ်မေႃလူ ၶဝ်ၵဵပ်းဝႆႉ၊ ၶဝ်မေႃလူ ၶဝ်ယင်းႁၵ်ႉၼႃႇ။ ပေႃးတေၵႂႃႇတူၺ်းတီႈၼႂ်းမိူင်းလၼ်ႇတၼ်ႇၼႆႉ ႁဝ်းၶုၵ်းၸႂ်လႆႈၶႃႈ ႁဝ်းသမ်ႉပေႃးမေႃထၢႆႇၶႅပ်းႁၢင်ႈ ႁဝ်းပေႃးမေႃထၢႆႇဝီႇတီႇဢူဝ်ႇ ၵမ်းၼႆႉထႅင်ႈဢၼ်ၼႆႉ ႁဝ်းပေႃးမီးၶၢဝ်းယၢမ်းမၼ်း။ ၼႂ်းဝဵင်းလၼ်ႇတၼ်ႇၼႆႉ တူၼ်ႈမႆႉၼမ်ၶႃႈၼႆႉ ႁဝ်းၶႂ်ႈၼႄ ဝဵင်းလၼ်ႇတၼ်ႇ သီႇသၼီႇထၢၼ်ႇၼႃႇ တူၼ်ႈမႆႉၼမ်ၶႃႈ ၼမ်ထၢၼ်ႇႁိုဝ်ၼႆ ႁဝ်းၶႂ်ႈထၢႆႇၶႅပ်းႁၢင်ႈမၼ်းၼႆႉ ႁဝ်း တႅမ်ႈၼႃႇ တၼ်းႁဵတ်းမၼ်း။ ၵူၼ်းမိူင်းႁဝ်း မိူင်းတၢင်းႁဝ်းၼႆႉ မိူဝ်ႈလဵဝ်ၼႆႉ သူတူၺ်းၼႆႉ ၵူၼ်းဢၼ်မေႃလိၵ်ႈမေႃလၢႆး ပိူၼ်ႈမီးတီႈလႂ် တၢင်းၼႂ်းၽီႇၼႄႇ မီး 14 ဢၼ်ၼႆႉ တိူင်းယၢင်ႇၵုင်ႇႁေ မၼ်းတလေး တိူင်း ALT ၼၼ်ႉလႄႈ ၶဝ်ပဵၼ်ၵူၼ်းမေႃလိၵ်ႈၶဝ်ၼမ်။ မေႃလိူၵ်ႈၵၼ်ၼႃႇ။ ပေႃးတူၺ်းဢၼ်ၸမ်ႉၸွမ်မၼ်းၼႆႉၵေႃႈ ၸမ်ႉၸွမ်ဢၼ်လႂ်ၼၼ်ႉၼႃႇ ၸမ်ႉၸွမ်ၼႂ်းတိူင်ႇယၢင်ႇၵုင်ႇ ၸမ်ႉၸွမ်ၼႂ်းတိူင်ႇမၼ်းတလေး ၸမ်ႉၸွမ်ၼႂ်းတိူင်ႇ ဢေႇယႃႇဝတီႇ ၸိူဝ်းၼႆႉၶဝ်ၼမ်။ ႁဝ်းၶီႇၵႃးတေတီႈယၢင်ႇၵုင်ႇၼႆႉ ၵႂႃႇထိုင်ၺွင်ႇတူဝ်း ပူၼ်ႉၺွင်ႇတူဝ်း မႃးၵႂႃႇထိုင်တၢင်းႁိမ်းတတႃႇတၢင်းပုၼ်ႉ။ မူႇၵူႈပွၵ်ႈၼႆႉ ပိူၼ်ႈမီးမႆႉ သၢၵ်ႈမႆႉတိုၵ်းမၼ်းဢွၵ်ႇမိူင်းၼႃႇ ပိူၼ်ႈဢဝ်ၽုၵ်ႇၸွမ်းတၢင်းၼႃႇ ပေႃးသုတ်းသၢႆတႃ မၼ်းဢိင်တီႈၵူၼ်းဢၼ်မၼ်းမီးၵူၼ်းတၢင်းႁူႉမႃး ဢဝ်ၽုၵ်ႇၼႆႉ တီႈႁဝ်းၼႆႉ ယူႇလၢႆလၢႆ မၼ်းဢွၵ်ႇႁင်းၵူၺ်း ႁဝ်းသမ်ႉၽုၵ်ႇထႅင်ႈ။ ဝႃႈ တူၼ်ႈမွၵ်ႇၵွၼ်ႇၼႆႉ မၼ်း ပေႃးမွၵ်ႇၵွၼ်ႇၼႆႉ မၼ်းၸိူင်ႉၵူႈပွၵ်ႈၼႆႉ မၼ်းၵေႃႈဢွၵ်ႇၸွမ်းသၼ်လွႆ ၸိူင်ႉဢွၵ်ႇၵႆၼႃႇ ဢွၵ်ႇၵႆၵူၼ်းၼႆႉၵေႃႈႁႃၵႆ ၵေႃႈပဵၼ်ႁဝ်းၸူးဢွၵ်ႇၵႆၼႆႉ ႁဝ်းၽုၵ်ႇ ပေႃးဝႃႈမွၵ်ႇၵွၼ်ႇၼႆႉ မၼ်းပဵၼ်ၽူႈႁူဝ်ၵွင်ႈၼႆႉ ႁဝ်းၸူးဢဝ်မၼ်းဢွၵ်ႇမႃးၵေႃႈ ႁဝ်းပူၵ်းပွင်ပၼ်ႁႂ်ႈၽူႈၵိူတ်ႇၶိုၼ်ႈမႃး မၼ်းပဵၼ်ၸိူင်ႉၼၼ်။ ၵမ်းၼႆႉ ႁဝ်းၵေႃႈတူၺ်း ႁဝ်းယူႇလၼ်ႇတၼ်ႇ ႁဝ်းယူႇဢင်းၵိတ်ႉၼႃႇ ႁဝ်းယူႇမိူင်းဢိင်းလႅၼ်ႇ 21 ပီၼႃႇ ပေႃးထိုင် January, February, March ၼႃႇ ၼႂ်းလိူၼ် 1 လိူၼ် 2 လိူၼ် 3 မၼ်းပဵၼ်ၶၢဝ်းမွၵ်ႇၵွၼ်ႇ မိူင်းၵတ်းၼႃႇ မီးမွၵ်ႇၵွၼ်ႇ မီးၵူႈသဵၼ်ႈတၢင်းၼႃႇ မွၵ်ႇၵွၼ်ႇ မွၵ်ႇၵွၼ်ႇ မၼ်းသမ်ႉၸႂ်ႈလူင်လဵၵ်ႉၼႆႉ မီးလူင်လဵၵ်ႉ ၸိုင်ႈမိူင်းၼႆႉၵေႃႈမီး လူင်ယႂ်ႇၵေႃႈမီး ဢၼ်ၶဝ် cherry blossom ၼႆႉၼႃႇ ဢၼ်မိူင်းႁဝ်းမိူဝ်ႈလဵဝ်ၼႆႉ ပိူၼ်ႈၶႂ်ႈဢဝ်မိူင်းၸပၢၼ်ႇမႃး ပေႃးႁဝ်းဢၢင်ႈၽုၵ်ႇတီႈၸွင်ႇၸွင်ႇ ဢၼ်မွၵ်ႇၵွၼ်ႇၸႂ်ယႂ်ႇၸိူဝ်းၼၼ်ႉၵေႃႈမီး မၼ်းမီးလၢႆသဵၼ်ႈ ၼႂ်းပွင်ႇဝႃႈ ၽူၼ်ႁူဝ်ၼၼ်ႉ မီးၵႂႃႇၵူႈတၢင်းၵူႈသဵၼ်ႈတၢင်း ၵေႃႈၽုၵ်ႇဢၼ်ၼၼ်ႉၼႃႇ ၽုၵ်ႇတီႈလႂ် ၽုၵ်ႇတီႈလႂ် ၽုၵ်ႇၼႂ်းႁူင်းႁဵၼ်း ၽုၵ်ႇဢဝ်တၢင်းႁူႉမႃးၽုၵ်ႇ ၽုၵ်ႇၽူၼ်ႁူဝ်ဢၼ်ၵဵဝ်ႇၵပ်းတူၼ်ႈမႆႉ ၽူၼ်ႁူဝ်ဢၼ်ၵဵဝ်ႇၵပ်းလွင်ႈမႄႈၼမ်ႉ တေလႆႈလုမ်းလႃးမႄႈၼမ်ႉသေ ၽူၼ်ႁူဝ်ဢၼ်ၵဵဝ်ႇၵပ်းလုမ်းလႃးလိၼ်မႄႈမိူင်း မီးၽႃႇမွၵ်ႉၶႃႈၵေႃႈ တီႈၸၼ်ႉၸွမ်ၵၼ်တၼ်း လၢတ်ႈၼႄ မႃးပၼ်လႅၵ်ႈၶျႃႇ ပဵၼ်တႆးၵေႃႉ ၵူၼ်းထွမ်ႇတူၺ်း ပိူၼ်ႈၵေႃႈၸွႆႈထိုင်တီႈမိူင်းဢႃႇၾရိၵႃႇ ပိူၼ်ႈလွင်ႈ soil erosion ၼႆႉ မၼ်းမီးၶွၼ်ႇၼမ်ႉမၼ်း လိၼ်ၼႆႉ လိၼ်ႁဝ်းၼႆႉ မၼ်းမီးၶွၼ်ႇမၼ်း မၼ်းမီးၽုၼ်ႇမၼ်း မီးငဝ်ႈမၼ်း မၢၼ်ႈၶဝ်မီးဢေႃးၸႃႇ မၼ်းမီးတင်းၼိုင်ႈ ပေႃးၽူၼ်မႃးၼႆႉ မၼ်းပႃးၸွမ်းၽူၼ် ပေႃးလႆၼႆႉ ပေႃးၼမ်ႉၼွင်းႁႅင်း ပေႃးၼမ်ႉၼွင်း ပေႃးဝႃႈ ပေႃးၽူၼ်တူၵ်းႁဵၼ်းၼမ်ႉၼႆႉ သမ်ႉၸုပ်ႇၶဝ်ႈၼႂ်းလိၼ်ၼၼ်ႉ ငဝ်ႈလိၼ်ၼႆႉ မၼ်းယူႇၸွမ်းတီႈလႂ် မၼ်းလိၼ်ၼႆႉ မၼ်းယူႇဝႆႉတီႈလႂ် မၼ်းႁၢႆ ဢၼ်ၼႆႉလၢႆးသိမ်း ထႅင်ႈဢၼ်သမ်ႉ ပိူၼ်ႈႁဵတ်းလႅၼ်ၼႆႉ ပိူၼ်ႈႁဵတ်းၸိူင်ႉႁဝ်းလၢတ်ႈမႃးၶႃႈ ႁဵတ်းတိူၵ်ႈႁဵတ်းလႅၼ်ၼႆႉ ၶႃႈၼႆႉ ႁႂ်ႈတူၼ်ႈမႆႉၼႆႉ ယူႇၼႂ်းၸိူင်ႉၼႆ ပေႃးၶၢဝ်းလႂ် ပိူၼ်ႈမႃးႁဵတ်းလႅၼ်မၼ်းၼႆႉ ဢဝ်တူၼ်ႈမႆႉ ဢဝ်ဝႂ်မႆႉၼႆႉ သႂ်ႇၼႂ်းၼႆႉ ႁႂ်ႈၶိုၼ်းထူမ်ဝႆႉ ပေႃးၶၢဝ်းလႂ်မၼ်းၶိုၼ်းမႃး သင်ၶိုၼ်းမႃးထႆၶိုၼ်း ၼႆႉ ႁဵတ်းၵႂႃႇတင်းပီတင်းပီၼႃႇ ဢမ်ႇလႆႈၸႂ်ႉ ဢၼ်ပဵၼ်ထႃႇတုပေႇတ ၽုၼ်ႇထႃႇတုပေႇတ ဢၼ်မၢၼ်ႈၶဝ်မီးဢဝ် ဢမ်ႇလႆႈၸႂ်ႉၼႃႇ။ ပေႃးၸႂ်ႉၼၼ်ႉၼႆႉ မၼ်းၵႂႃႇတိူဝ်ႉလိၼ်ၼႃႇ မၼ်းၵႂႃႇႁဵတ်းႁႂ်ႈ မိူၼ်ၸိူင်ႉႁဝ်းဝႃႈ ႁႅင်းၼႂ်းတူဝ်လိၼ်ၼႃႇ တၢႆၵႂႃႇ မိူၼ်ၸိူင်ႉႁႅင်းၼႂ်းတူဝ် မီးၼႂ်းတူဝ်မႆႉ တၢႆၵႂႃႇ ပေႃးတၢႆၵႂႃႇၼႆႉ တႃႇတေ ႁဝ်းဝႃႈ သူၽုၵ်ႇၼႆႉၵေႃႈ ပေႃးဢမ်ႇသႂ်ႇၼႆ ပေႃးဢမ်ႇသႂ်ႇၽုၼ်ႇဢၼ် ပေႃးသူယၢမ်ႈသႂ်ႇပွၵ်ႈ ဢမ်ႇမီးဢဝ်သႃႇ ပေႃးသူဢမ်ႇသႂ်ႇၼႆ မၢၵ်ႇမႆႉမၼ်းၵေႃႈ ယႂ်ႇမႃး ၵေႃႈသမ်ႉယႂ်ႇၼႆ လိၼ်ၼႆႉ မၼ်းယူႇလီဢဝ်ၼႃႇ။ ပေႃးမိူဝ်ႈသူယူႇလီ ပေႃးဝႃႈမေႃယႃပၼ် သူၵိၼ်ယႃဢၼ်ႁႅင်းႁႅင်း ယႃၶႃႈၸိူဝ်ႉၼႃႇ ယႃၶႃႈၸိူဝ်ႉ ဢႅၼ်ႇတီႇပၢႆႇယိုဝ်ႇတိၵ်ႉ ဢၼ်မၢၼ်ႈၶဝ်ႁွင်ႉ ပူႇတႃႇသီႇ ယႃၶႃႈၸိူဝ်ႉ ပေႃးပၼ်သူၵိၼ် မၼ်းတိုဝ်ႉတူဝ်ၼႃႇ မၼ်းသၢင်ႈတူဝ်ၼႃႇ သၢင်ႈတူဝ် ပဵၼ်ၸိူင်ႉၼၼ်ၼႃႇ ၼႆႉမၼ်းၵေႃႈသၢင်ႈတူၼ်ႈမႆႉ ၵႂႃႇသၢင်ႈၼမ်ႉ ၵႂႃႇသၢင်ႈယၢင်ႇလိၼ်မႄႈမိူင်း ၸိူင်ႉၼၼ် သၢင်ႈမႄႈမိူင်း ၼႆႉ ႁဝ်းမီးၽူႈဢွၼ်ႁူဝ်ၽၢႆႇၼႂ်း ၽူႈဢွၼ်ႁူဝ်ၽၢႆႇၼႂ်း ၽူႈဢွၼ်ႁူဝ် ဢၼ်ႁၵ်ႉတူၼ်ႈမႆႉ ဢၼ်ဢွၼ်ႁဝ်းလုမ်းလႃးတူၼ်ႈမႆႉ ၽူႈဢွၼ်ႁူဝ် ဢၼ်ႁူႉၵႃႈၶၼ်ၼမ်ႉ ႁဵတ်းလႄႈ ၼမ်ႉၼႆႉ ႁဵတ်းၸိူင်ႉႁိုဝ် ႁႂ်ႈပေႃးၵူၼ်းမီးၵႃႈၼႆႉ ၼမ်ႉတေလႆႈယူႇ လူဝ်ႇၼမ်ႉၵႃႈႁိုဝ်။ ႁဝ်းလူႇတူၼ်ႈမႆႉၶႃႈ၊ ပေႃးတူၼ်ႈမႆႉၶႃႈၼႆႉ ႁဝ်းလူႇၼမ်ႉလိူဝ်ၶႃႈႁိုဝ်။ ပေႃးမီးတူၼ်ႈမႆႉၼမ်ထၢၼ်ႇၼၼ်ႉ ၼမ်ႉႁဝ်းသမ်ႉတေငၢႆႈၶႃႈႁိုဝ်မႃးၶိုၼ်း။ ပေႃးမီးၼမ်ႉထၢၼ်ႇၼႆႉ တူၼ်ႈမႆႉႁဝ်းသမ်ႉတေငၢႆႈလိူဝ်မႃးၶႃႈႁိုဝ်ၶိုၼ်း။ မၼ်းဢိင်ဢၼ်ၸိူဝ်းၼႆႉၼႆႉ ႁဝ်းဢမ်ႇမီးၽူႈဢွၼ်ႁူဝ်၊ ႁဝ်းဢမ်ႇမီးၽူႈဢွၼ်ႁူဝ်။ ၵွပ်ႈၼႆ ဢၼ်ႁဝ်းလူဝ်ႇႁဵတ်းၼႆႉ ႁဝ်းလူဝ်ႇႁဵတ်းၸိူင်ႉႁိုဝ်ၼႆ ႁဝ်းလူဝ်ႇလႆႈၶိုတ်းမႃး ႁဝ်းလူဝ်ႇလႆႈတႄႇတီႈတူဝ်ၶိုၼ်ႈမႃး ၼိုင်ႈဝၼ်း ၼိုင်ႈဝၼ်း ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ။ ဢၼ်ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၼႆႉ မၼ်းပႃးႁႅင်းတူၼ်ႈမႆႉ ပႃးႁႅင်းလူမ်း ပႃးႁႅင်းလိၼ်မႄႈမိူင်း ပႃးႁႅင်းၼမ်ႉ။ ပေႃးၵိၼ်ၶဝ်ႈမႃး ၶဝ်ႈပဵၼ်ၵမ်းပဵၼ်ၵမ်း ၼႆႉ ပေႃးဢမ်ႇမီးလိၼ်မႄႈမိူင်း ၸၢင်ႈတေၵႂႃႇတီႈလႂ်မႃး၊ ပေႃးဢမ်ႇမီးၼမ်ႉ ၸၢင်ႈတေၵႂႃႇတီႈလႂ်မႃး၊ ပေႃးဢမ်ႇမီးတူၼ်ႈမႆႉ ၸၢင်ႈတေၵႂႃႇတီႈလႂ်မႃး။ တီႈလႂ်မႃး။ ဢၼ်ၼၼ်ႉၼႆႉ ပေႃးၵိၼ်ၶဝ်ႈၼႆႉ ပေႃးႁဝ်းၶုၵ်းၸႂ်လႆႈ ၶုၵ်းၸႂ်လႆႈ ပေႃးဝႃႈ လိၼ်မႄႈမိူင်းလဵင်ႉၶဝ်ႈႁဝ်း တူၼ်ႈမႆႉၸိူဝ်းၼႆႉလဵင်ႉၶဝ်ႈႁဝ်း ၼမ်ႉၸိူဝ်းၼႆႉလဵင်ႉၶဝ်ႈ ၶဝ်ပွင်ႇၸႂ်ၵၼ်။ ပေႃးပွင်ႇၸႂ်ၸိူင်ႉၼၼ်ၼႆႉ ပၢႆးဝူၼ်ႉႁႂ်ႈပဵၼ် ပၢႆးဝူၼ်ႉပတိၸ်ႉၸသမုပ်ႉပၢတ်ႈ။ ပေႃးဢမ်ႇမီးပတိၸ်ႉၸသမုပ်ႉပၢတ်ႈၼႆႉ မၼ်းဢမ်ႇဢႅင်ႇၼႆႉ ႁဝ်းဢမ်ႇယူႇလႆႈ။ ပေႃးပၢႆးဝူၼ်ႉဢၼ်ၼႆႉ မၼ်းထိုင် ပတိၸ်ႉၸသမုပ်ႉပၢတ်ႈ တင်းဢၼတ်ႉတၼႆႉ ပဵၼ်ဢၼ်လဵဝ်ၵၼ်ၼႃႇ။ ပၢႆးဝူၼ်ႉပုတ်ႉထၽႃႇသႃႇၼႆႉ Buddhist philosophy ဢၼ်လဵဝ်ၵၼ်။ ဢတ်ႉတၼႆႉ ပွင်ႇဝႃႈ selfish ဝႃႈ ၵႂၢမ်းထႆးဝႃႈ ႁဵၼ်ၵႄႇတူဝ်ၼႃႇ၊ ႁၼ်တႃႇသုၼ်ႇတူဝ်ၵေႃႉလဵဝ်ၼႃႇ။ ဢတ်ႉတ selfish၊ ဢၼတ်ႉတ non selfish၊ မၼ်းၵေႃႈ generous ၸႂ်ၵႂၢင်ႈၼႆႉၼႃႇ။ ဢၼတ်ႉတၼႆႉ ၸႂ်ၵႂၢင်ႈၼႆႉ။ ပေႃးယူႇၵႂႃႇထွမ်ႇ ဢၼ်ႁဝ်းဝႃႈ မၢင်တီႈၼႆႉ ဢၼ်ပိူၼ်ႈဢဝ်တီႈပွင်ႇဢၼတ်ႉတ မၼ်းႁႅင်းယၢပ်ႇၼႃႇ ပေႃးသူတေၵႂၢင်ႈဢၼတ်ႉတ ဢမ်ႇၸႂ်ႈဢၼ်ၼၼ်ႉ ဢမ်ႇၸႂ်ႈဢၼ်ၼၼ်ႉ လၢတ်ႈပဵၼ်ဢမ်ႇၸႂ်ႈၼႃႇလႃႈ။ မိူဝ်ႈၼၼ်ႉၼႆႉ ႁဝ်းဢမ်ႇလၢတ်ႈဢမ်ႇၸႂ်ႈ ႁဝ်းလၢတ်ႈဢၼ်ၸႂ်ႈၼႃႇလႃႈ ၼႃႇ။ ပေႃးသူႁၼ်ထိုင်ဝႃႈ တူၼ်ႈမႆႉတင်းသူၼႆႉ ပဵၼ်ဢၼ်လဵဝ်ၼႆႉ ပဵၼ်ဢၼတ်ႉတ။ တူၼ်ႈမႆႉလႄႈ သူလႄႈတင်းလိၼ်မႄႈမိူင်းၼႆႉ ၼၼ်ႉၵေႃႈ ဢိင်ပိုင်ႈၵၼ်။ ဢၼ်ၼၼ်ႉၵေႃႈ ပဵၼ်တူၼ်ႈ ပဵၼ်ဢၼတ်ႉတ ပၢႆးဝူၼ်ႉဢၼတ်ႉတ။ ပေႃးႁၼ်ထိုင်ဝႃႈ ၵူၼ်းဢၼ်ၽၼ်းတူၼ်ႈမႆႉၼႃႇ ၽွၼ်းၸႃႉ ဢၼ်မၼ်းလႆႈတင်းသူလႄႈ ပဵင်းၵၼ်ၼၼ်ႉၼႃႇ ဢၼ်ၼၼ်ႉၵေႃႈ ပဵၼ်ဢီႈသင် ပဵၼ်တၢင်းႁၼ်ထိုင်ဢၼတ်ႉတ တၢင်းထိုင်ဢၼတ်ႉတ။ ၵူၼ်းဢၼ်ၽၼ်းတူၼ်ႈမႆႉၼႃႇ ၽၼ်းတူၼ်ႈမႆႉၼႃႇ ၽွၼ်းၸႃႉ မၼ်းလႆႈၵႂႃႇတိူဝ်းၼမ်ႉၼႆႉ မၼ်းလႆႈၵႂႃႇတိူဝ်းလိၼ်ၼႆႉ တိူဝ်းၽႃႈၶူၼ် တိူဝ်းဢူႈၵေႃႉ မၼ်းသၢၼ်ၵၼ်တင်းမူတ်း။ ဢၼ်ၼၼ်ႉပဵၼ်ပၢႆးဝူၼ်ႉဢၼတ်ႉတ ဢၼတ်ႉတ။ ၼႆႉ တၢင်းႁူႉၸိူဝ်းၼႆႉ မၼ်းမီးယူႇၼႂ်းႁဝ်း၊ ၵူၺ်းၵႃႈ ႁဝ်းဝူၼ်ႉပွင်ႇၼႆႉ ႁဝ်းဝူၼ်ႉပွင်ႇၼႆႉ။ ၼႂ်းမိူင်းဝၼ်းတူၵ်း ဢွၵ်ႇၵႂႃႇၼႆႉ ႁဝ်းၵေႃႈဝူၼ်ႉ၊ ၼႆႉၵေႃႈ ၶိုၼ်းဢဝ်မိူင်းဝၼ်းတူၵ်းမႃးၵႂႃႇ ၼႆႉပဵၼ်ပပ်ႉ သွင်ပပ်ႉၼႆႉ ပဵၼ်ၽၢႆႇဢင်းၵိတ်ႉၼႃႇ။ ၽၢႆႇတႆးၵေႃႈမီးၶႃႈ။ ၽၢႆႇတႆးပႆႇမီး ၽၢႆႇတႆးပႆႇမီး ၽၢႆႇထႆးပႆႇမီး ၽၢႆႇမၢၼ်ႈပႆႇမီး ၵေႃႈလၢတ်ႈၼႆသုတ်းသုတ်း။ ၼႃႇ ႁဝ်းယူႇတီႈပုၼ်ႉၼႃႇ ႁဝ်းလဵပ်ႈႁဵၼ်းၽၢႆႇၼႆႉ ႁဝ်းတူၺ်းလီ ႁဝ်းတူၺ်းလီဢင်းၵိတ်ႉၵေႃႈၼၼ်ႉလႄႈ ဢၼ်ၸိူဝ်းၼႆႉ ဢီႈသင်မီး ဢီႈသင် ႁဝ်းၸင်ႇလႆႈႁူႉၼႃႇ။ ၼႆႉၵေႃႈ လိုၼ်းသုတ်းၼႆႉ ႁဝ်းဝႃႈ တၢင်းႁူႉၸိူဝ်းၼႆႉ မၼ်းၼမ်ၼႃႇၼႆႉ ၽႂ်ပဵၼ်ၼႆၵေႃႈ ႁဝ်းဝႃႈ ႁဝ်းလူဝ်ႇပၼ်တီႈပလူဝ်ႇမႃး ပၼ်ၸုမ်းၵၼ် ႁဝ်းႁဵတ်းဝႆႉၸိူင်ႉၼႆ မိူဝ်ႈလဵဝ်ၼႆႉ တီႈပၢင်လူင်ၼႆႉ တီႈပရႄႇတီႇသၼ်ႇမႃႇပႃႇ ဢၼ်တွပ်ႇလိၵ်ႈႁဝ်းႁဵတ်းၼႆႉ ၽႂ်လႆႈၸုမ်း ဢၼ်ပိၼ်ႇပပ်ႉယူႇသွင်သၢမ်ပပ်ႉ ၼႆႉတေပၼ်ၸုမ်း ပဵၼ်ၵူၼ်းႁိူၼ်းၵေႃႈလီ ပဵၼ်မုၼ်ၸဝ်ႈၵေႃႈလီ ပဵၼ်ၽႂ်ၵေႃႈလီ ပိၼ်ႇ ၵူၺ်းမိူဝ်ႈပႆႇပိၼ်ႇၼၼ်ႉၼႃႇ မႃးလၢတ်ႈၼႄၵွၼ်ႇ တီႈၶႂ်ႈပိၼ်ႇပပ်ႉဢၼ်ၼႆႉၼႆႉ ႁဝ်းၶႂ်ႈပိၼ်ႇပပ်ႉဢၼ်မီးၵႃႈမီးၶၼ် တႃႇၵူၼ်းၼၼ်ႉၼႃႇ။ ပေႃးဝႃႈပဵၼ်ပပ်ႉဢၼ်မီးၵႃႈမီးၶၼ် တႃႇၵူၼ်းၼၼ်ႉၼႃႇလႄႈ ႁဝ်းတေမၵ်းမၼ်ႈၼႆႉ ဢၼ်ၼႆႉပေႃးယဝ်ႉၼႆ ဢဝ်ၼႆႉမႃးတႃႇၼႆႉ ႁဝ်းၶႂ်ႈယူႇယွင်ႈၸိူင်ႉၼႆ ၼႆႉႁဵတ်းဝႆႉ သိတ်ႉသတႅမ်ႇ မၼ်းၸိူင်ႉၼႆ ၼႆႉႁဵတ်းဝႆႉမိူဝ်ႈ ပၢႆးဝူၼ်ႉၼၼ်ႉလႄႈ တႄႇမႃးမိူဝ်ႈပီၵွၼ်ႇၶမ်း ပီၵွၼ်ႇၶမ်းၵူၺ်းႁဵတ်းၼႆႉ ပႆႇလႆႈႁဵတ်းတႄႉတႄႉ တိုၵ်ႉမီးပႃးလဵဝ်ၵူၺ်း ဢွၵ်ႇမႃးၼၼ်ႉ ဢဝ် ၸဝ်ႈၶူးသၼ်ႇႁေ ဢဝ်ပပ်ႉမၼ်းၸဝ်ႈ ဢၼ်မၼ်းၸဝ်ႈလႆႈမႃးသတႅမ်ႇ ပဵၼ်ပိုၼ်းပုတ်ႉထၽႃႇသႃႇ တီႈမိူင်းပႃႇၵၢၼ်ႇၼႃႇ တႅမ်ႈၽၢႆႇမၢၼ်ႈၼႃႇ လႆႈဝႆႉၸုမ်းမႃႇသတႅမ်ႇ MA ၼႃႇ မၼ်းၸဝ်ႈၶိုၼ်းတႅမ်ႈဢၼ်ၼၼ်ႉႁေ ၶိုၼ်းပိၼ်ႇဢၼ်ၼၼ်ႉပဵၼ်ၽၢႆႇတႆးၼႃႇ ဢဝ်ၶိုၼ်းပၼ်ႇၶိုၼ်းတႅမ်ႈပဵၼ်ၽၢႆႇတႆး။ မိူင်းၸပၢၼ်ႇၶဝ်ၼႆႉ ပေႃးသူပဵၼ်ၵူၼ်းၸပၢၼ်ႇ ၵႂႃႇႁဵၼ်းမိူင်းဢင်းၵိတ်ႉ ပေႃးသူၵႂႃႇႁဵၼ်းတီႈပုၼ်ႉၼႆႉ မၼ်းလႆႈတႅမ်ႈၽၢႆႇဢင်းၵိတ်ႉ၊ ပေႃးသူၵႂႃႇႁဵၼ်းပဵၼ်ၽၢႆႇ ႁဝ်းဝႃႈႁဵၼ်းတႃႇၸၼ်ႉ PhD ၼႃႇ ပေႃးမႃးႁွတ်ႈမိူင်းၸပၢၼ်ႇၼႆႉ သူလႆႈပိၼ်ႇၶိုၼ်း ပိၼ်ႇပဵၼ်ၵႂၢမ်းၸပၢၼ်ႇၶိုၼ်း လိၵ်ႈၸပၢၼ်ႇၶိုၼ်း။ ပေႃးပီၼႂ်းမိူင်းၵျႃႇပၢၼ်ႇ ၶိုၼ်းပၼ်ၶိုၼ်းၽီၸိုင် ပိူၼ်ႈၼၼ်ႉမီးဝႆႉငိုၼ်း တႃႇတေၸွႆႈထႅမ်ၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵျႃႇပၢၼ်ႇၶႃႈ ဢၼ်ၶဝ်ၵႂႃႇႁဵၼ်းတီႈၼွၵ်ႈမိူင်းၼႆႉ တၢင်းႁူႉၶဝ်လႆႈမႃး ပေႃးမႃးၼႆႉ ပေႃးမႃးပဵၼ်မိူင်းၵျႃႇပၢၼ်ႇၼႆႉ ၵူၼ်းမိူင်းၵျႃႇပၢၼ်ႇ ၵူႈၵေႃႉလူလႆႈမူတ်း ဢမ်ႇတၵ်ႉမေႃဢင်းၵိတ်ႉ။ ႁဝ်းဢဝ်ပိူင်ၼႆႉ မႃးႁဵတ်းတီႈၼႆႈ မႃးႁဵတ်းတီႈၼႆႈ။ မၼ်းမိူၼ်သၢႆၸႂ်ၶမ်းလဵၵ်ႉဝႃႈ မီးယွင်မႃးလႄႈ သူႁၢပ်ႇၶဝ်ႈမႃးသႂ်ႇ မိူဝ်ႈၵူႈပွၵ်ႈၼႆႉ သူၵေႃႈထဵင်ဝႃႈ ယွင်ၼႆႉ တေႁဵတ်းယွင်ယႂ်ႇၵႃႈလဵၵ်ႉၵႃႈ တေဢဝ်ဢီႈသင်မႃးသၢင်ႈ ထဵင်ၵၼ် တေသႂ်ႇ တေယၵ်းၸွမ်းၼႆ တေယၵ်းၶိုၼ်းၼႆ သူထဵင်ၵၼ်။ ဢမ်ႇမီးၶၢဝ်းယၢမ်းလူလႄႈ ဢမ်ႇမီးၶၢဝ်းယၢမ်းဢဝ်တၢင်းႁူႉ ဢၼ်မီးၼႂ်းပိူၼ်ႈၼႆႉ မႃးၸႅၵ်ႇ ဢဝ်ဝႃႈ ဢမ်ႇမီးၶၢဝ်းယၢမ်း တေလႆႈဢဝ်ၶဝ်ႈမႃးသႂ်ႇၼႂ်းယွင်ၼႃႇ။ ၵူဝ်မႃးထဵင်ၵၼ်လွင်ႈ ဝႃႈတေလႆႈတႅမ်ႈၸိူင်ႉႁိုဝ်ၼႆ တႃသၢမ်တူဝ်ဝႃႈ မႃသၢမ်တူဝ် ဢၼ်ၼႆႉလၢႆတူဝ်ၼႆႉ တင်းပီႈၼွင်ႉ မိူဝ်ႈၵူႈပွၵ်ႈ ပိူၼ်ႈဢွၼ်ထဵင်မႃး။ ၵွပ်ႈၼၼ်လႄႈ ယဝ်ႉၵေႃႈဝႃႈ ႁဝ်းတႄႉ ႁဝ်းဢမ်ႇၶႂ်ႈၶဝ်ႈထဵင်ၼၼ်ႉၼႃႇ။ ပေႃးႁဝ်းတႅမ်ႈလိၵ်ႈတႆးၼႆႉ ပေႃးသူလူဢွၵ်ႇၵေႃႈ ၸူးဢႃႈ၊ ပေႃးသူတႅမ်ႈလိၵ်ႈတႆး ႁဝ်းလူဢွၵ်ႇၵေႃႈ ၸူးဢႃႈ။ ပေႃးပႆႇတႅမ်ႈ ႁဝ်းလူသႂ်ႇထႅင်ႈတူဝ်ဢၼ်လႂ်ၼႆႉ မႃးသႂ်ႇ သူသႂ်ႇၵေႃႈ ႁဝ်းယွမ်းၸႂ်ႉ ၼႃႇ ႁဝ်းယွမ်းၸႂ်ႉ ဢဝ်ပွင်ႇဝႃႈ ႁဝ်းလႆႈ PhD ဢွၵ်ႇသုတ်းမႃးၼၼ်ႉၼႃႇ သူမႃးသႂ်ႇလိၵ်ႈတႆးၼႆႉ မၼ်းပဵၼ်သႂ်ႇၸိူင်ႉႁိုဝ် ႁဝ်းဢမ်ႇယွမ်း ဢၼ်ၼႆႉ ႁဝ်းဢမ်ႇဝႆႉၸိူင်ႉၼႆ။ မၼ်းပဵၼ်ယွင်ၵူၺ်းၼႃႇ။ ၶဝ်ႈၼႃႇ ၶဝ်ႈၼႃႇ မီးၼႆႉၼႃႇ တေသႂ်ႇၼႂ်းယွင်ၵေႃႈလႆႈ တေသႂ်ႇၼႂ်းသႃႇၵေႃႈလႆႈ တေသႂ်ႇၼႂ်းထူင်ၵေႃႈလႆႈ ၶႂ်ႈသႂ်ႇၼႂ်းလႂ်သႂ်ႇ ၼႂ်းသႂ်ႇ မၼ်းလူဝ်ႇလႆႈၵဵပ်းဝႆႉၵၼ်ၼႃႇ ၵဵပ်းၶဝ်ႈသၢၼ်ဝႆႉ တႃႇၵိၼ်မိူဝ်ႈၽုၵ်ႈမိူဝ်ႈႁိုဝ်းၼိုင်ႈၼႆႉ ယိူင်းဢၢၼ်းၼႆႉ ပေႃးဢမ်ႇၸႂ်ႈၸိူင်ႉၼၼ်ၼႆႉ ဢဝ်ဢၼ်ၼႆႉမႃးထဵင်ၵၼ်။ ဢေႃႈၶႃႈ ဢၼ် မိူၼ်ၼင်ႇ မိူဝ်ႈလဵဝ်ၼႆႉၼႆႉ ၵၢၼ်တႆးပိင်ႇၺႃႇၵေႃႈ ၵူၼ်းႁဝ်းႁူႉၸၵ်းမႃးယိုဝ်းဢဝ်ယဝ်ႉ။ ပေႃးဝႃႈ ၵေႃႇတႆးၵႃလိၼႆႉၵေႃႈ ၶဝ်ယိုၼ်ႈဢၼ်မႃးႁဵတ်းမႃး မိူၼ်ၸိူင်ႉၼင်ႇ ၶွမ်ႇမိဝ်ႇၼီႇတီႇ ၵေႃႉလဵၵ်ႉယဝ်ႉၼႆႉ ဝႆႉယဝ်ႉၵေႃႈ မိူၼ်ၸိူင်ႉၼင်ႇ လၢႆးၶႃႈၵေႃႈ မီးမႃး ႁွင်ႈထႅင်ႈ လႃႈသဵဝ်ႈၼႆႉၵေႃႈ မီးမႃးထႅင်ႈသေလႃႇ တႃႇတေႁဵတ်းႁူႉပၢႆးႁူႉမေႃပိင်ႇၺႃႇ ၼႂ်းမိူင်းၵေႃႈ သမ်ႉမီးမႃးႁွင်ႈယဝ်ႉၼႆ ၶၼ်တႄႉ မိူဝ်ႈလဵဝ် ၵူႈပွၵ်ႈၼႆႉ တႃႇတေဢွင်ႇၸၼ်ႉ 10 ၼႆႉ ၵူၼ်းတႆးႁဝ်းၵေႃႈ ဢမ်ႇပႃး မိူဝ်ႈလဵဝ်ၼႆႉ ပႃးမႃးယဝ်ႉၼႆ ၼင်ႇႁိုဝ် ၸိူဝ်းၵူၼ်းၼုမ်ႇ ဢၼ်တိုၵ်ႉႁဵၼ်းပၢႆးပိင်ႇၺႃႇယူႇၼႆႉၼႆႉ ႁႂ်ႈၶဝ်မီးႁႅင်းၸႂ်မႃး ၼၼ်ႉၵေႃႈ ႁႂ်ႈတိုၼ်းၼမ်မႃးၼႆ ၶႅၼ်းတေႃႈ ၼႂ်းၵၢၼ်ၸဝ်ႈ ၶႅၼ်းတေႃႈ ႁႂ်ႈပၼ်ၶေႃႈပၼ်ႁႅင်းၼိုင်ႈၼႃႇၶႃႈ။ ဢၼ်ဢွင်ႇၸၼ်ႉ 10 မႃးၼမ်ၼႆႉ မၼ်းပဵၼ်ဢၼ်လီမႃးၼႃႇ၊ ဢၼ်လီမၼ်းတႄႉတႄႉ ၶတ်းၸႂ်ဢွင်ႇၼမ်ၼမ်။ ၸဝ်ႈၶူးၶႂ်ႈလၢတ်ႈႁဝ်းဝႃႈ ႁဝ်းၶႂ်ႈလၢတ်ႈပၢႆးဝူၼ်ႉႁဝ်း ႁဝ်းၵူဝ်ပႃးၵၢၼ်မိူင်း ႁဝ်းဝႆႉသတိလၢတ်ႈ ႁဝ်းဢမ်ႇႁဵတ်းၵၢၼ်မိူင်း ႁဝ်းႁဵတ်းၵၢၼ်လိၵ်ႈလၢႆး ၵၢၼ်တၢင်းႁူႉ ၵၢၼ်သႃႇသၼႃႇ ႁဵတ်းၵၢၼ်ၵူၼ်းၼမ်ၼႃႇ။ ဢၼ်ၸိူဝ်းႁဝ်းႁၼ်ထိုင်ၸိူဝ်းၼႆႉ ႁဝ်းဝႃႈ ၵၢၼ်ႁဝ်းႁဵတ်းၵေႃႈ ပဵၼ်ၵၢၼ်ၸိူဝ်ႉၸၢတ်ႈ ၵူၺ်းမၼ်းဢမ်ႇၸႂ်ႈၵၢၼ်မိူင်း။ ၸၼ်ႉ 10 ၼႆႉ ႁဝ်းဝႃႈ မၼ်းလူဝ်ႇဢွင်ႇၵွပ်ႈပိူဝ်ႈသင်ၼႆ ပိူၼ်ႈဢဝ်ၸၼ်ႉ 10 ပဵၼ်ၶူဝ်းၵၢႆႇ ၶိုၼ်ႈတၢင်းၼိူဝ် ၶိုၼ်ႈၸၼ်ႉၸွမ်းတၢင်းၼၼ်ႉတၢင်းၼႆႉၼႃႇ။ ၵူၺ်းၵႃႈ ၶႂ်ႈလၢတ်ႈတီႈဢၼ်ၼိုင်ႈဝႃႈ မၼ်းဢမ်ႇၸႂ်ႈၶူဝ်းၵၢႆႇဢၼ်လဵဝ် မၼ်းဢမ်ႇၸႂ်ႈၶူဝ်းဢၼ်လဵဝ် မီးထႅင်ႈၶူဝ်းတၢင်းၶိုၼ်ႈၼႆႉ မီးထႅင်ႈလၢႆဢၼ် ထႅင်ႈလၢႆဢၼ်။ ထႅင်ႈဢၼ်သမ်ႉ ၶူဝ်းၼၼ်ႉၼႃႇ မၼ်းဢမ်ႇၸႂ်ႈၶူဝ်းဢၼ်ႁဵတ်းဝႆႉႁႂ်ႈပေႃးၵိုင်ႇဝၢၼ်ႈမိူင်းႁဝ်း ႁႂ်ႈပေႃးၵိုင်ႇ ဢၼ်ပီႈၼွင်ႉတႆးပေႃးၶိုၼ်ႈယႂ်ႇ ႁႂ်ႈပေႃးၵိုင်ႇၼၼ်ႉ တၢင်းႁူႉဢၼ်မီးၼႂ်းၸၼ်ႉ 10 မႃးၼၼ်ႉ မၼ်းဢမ်ႇၸႂ်ႈလႄႈတႃႉ ၼႃႇ သၽေႃးမၼ်းဝႃႈပိုၼ်းၼႆလႄႈ ပိုၼ်းၼႆလႄႈ မၼ်းဝႃႈပိုၼ်းၼေႃႈ သၽေႃးမၼ်းလၢတ်ႈၼႆႉ သၽေႃးလွင်ႈ တေလဵပ်ႈႁဵၼ်းလွင်ႈၼမ်ႉႁိၼ်လိၼ်ၽႃ လွင်ႈၼမ်ႉႁိၼ်လိၼ်ၽႃ ၼမ်ႉႁိၼ်လိၼ်ၽႃၼႆႉ မၼ်းလၢတ်ႈဝႃႈလွင်ႈၼမ်ႉလိၼ်ႁိၼ်ၽႃမိူင်းတႆးၼႆႉ လွၼ်ႉတႆးၼႆႉ မၼ်းယဝ်ႉၸၼ်ႉ 10 မႃး မၼ်းမေႃလုမ်းလႃးတူၼ်ႈမႆႉ ၼႆႉမီးၼႂ်းမိူင်းတႆး မၼ်းမေႃလုမ်းလႃး ဢၼ်သၽႃႇဝမီးၼႂ်းမိူင်းတႆး လွင်ႈတူဝ်ဝူင်းၵူၼ်း ဢၼ်ယူႇၼႂ်းလၵ်းသုတ်ႇ ဢၼ်ယူႇၼႂ်း textbook ၼၼ်ႉ မၼ်းသမ်ႉမီးၼႂ်းၼၼ်ႉၵူၺ်း။ မၼ်းယင်းမီးၼႂ်း မၼ်းပႃးလွင်ႈပိူၼ်ႈၼၼ်ႉ ပႃးလွင်ႈဢၼ်ၼႂ်းမိူင်းႁဝ်းၼႆႉ ယဝ်ႉၸၼ်ႉ 10 မႃးၵေႃႈ မၼ်းမေႃယူႇၸွမ်းၵူၼ်းထၢင်ႇၼၼ်ႉ မၼ်းတေလႆႈဢွၵ်ႇလီ တေလႆႈဢွၵ်ႇ ၼၼ်ႉလႄႈ မၼ်းပဵၼ်ၶေႃႈယုပ်ႈယွမ်းၸၼ်ႉ 10 ၼၼ်ႉ တီႈဢၼ်ၵူႈပိူၼ်ႈၵေႃႈႁူႉၼႆႉ ႁဝ်းၵေႃႈႁူႉ ၵူၺ်းၵႃႈ ပဵၼ်ၶေႃႈလီၸၼ်ႉ 10 ၼႆႉ မၼ်းပဵၼ်ၶေႃႈလႂ်ဝႃႈ လႆႈဢွၵ်ႇ သင်ၸိူင်ႉဝႃႈ တူဝ်ၸဝ်ႈၵဝ်ႇဢွၵ်ႇၼႆၵေႃႈ မၼ်းလူဝ်ႇမႆႈၸႂ် မၼ်းလူဝ်ႇႁႃႁႂ်ႈမီးတၢင်းႁူႉဢၼ်ၸႅတ်ႈၼႃႇ။ ႁႃႁူႉဢၼ်ၸႅတ်ႈၼႆႉ ႁႃၵေႃႈႁႃႁဵၼ်းပၢႆးၼပ်ႉ ပၢႆးၼပ်ႉဢၼ်သူႁဵၼ်းမွၵ်ႈၸၼ်ႉ 10 ၼၼ်ႉၼႃႇ သူၵေႃႈႁႃႁဵၼ်းဢၼ်တၢင်းၼွၵ်ႈမၼ်းၼႃႇ ႁဵၼ်းထႅင်ႈမွၵ်ႈႁႂ်ႈ 3-4 လိူၼ် ႁဵၼ်းဢၼ်ပၢႆးၼပ်ႉလၢႆလၢႆ ဢဝ်ဢၼ်မေႃမႃး 2-3 လိူၼ် 3-4 လိူၼ် သူမေႃလႆႈၼႃႇ။ ႁဵၼ်းမၼ်းဢၼ်လဵဝ်။ ဢင်းၵိတ်ႉဢၼ်သူႁဵၼ်းမႃးတေႃႇထိုင်မွၵ်ႈၸၼ်ႉ 10 ၼၼ်ႉၼႃႇ ႁဵၼ်းဢင်းၵိတ်ႉဢၼ်လဵဝ်ၵူၺ်း။ သူႁဵၼ်းယင်းမွၵ်ႈၵႂႃႇ 7 လိူၼ် 8 လိူၼ် တီႈၼမ်သုတ်းမွၵ်ႈပီၼႆႉ သူမေႃလႃႈ မၼ်းတႅမ်ႈမႃးလႃႈ။ ဢၼ်ၼႆႉ ဢၼ်မၼ်းၸႂ်ႈလႄႈ ႁႂ်ႈပိုင်ႈဢိင်တၢင်းႁူႉ ယႃႇပေပိုင်ႈဢိင် ဢၼ်ဢွၵ်ႇလိၵ်ႈဝႆႉ ယႃႇပိုင်ႈဢွၵ်ႇလိၵ်ႈဝႆႉ။ ထႅင်ႈဢၼ်သမ်ႉ ဢၼ်ႁဝ်းႁဵတ်းၶိုၼ်း ႁူင်းႁဵၼ်းႁဝ်းၵူၺ်း မိူၼ်ၸိူင်ႉၼင်ႇဝႃႈ ႁူင်းႁဵၼ်းႁဝ်း တီႈၵေႃႇတႆးဝႃႈ ဢၼ်တေႁဵတ်းတၢင်းတီႈၸိူဝ်းၼၼ်ႉၼႃႇ ၵူၼ်းဢၼ်ၶၢတ်ႇဢူဝ်းၵၢတ်ႇၼႆႉ မၼ်းမႃးလႆႈဢူဝ်းၵၢတ်ႇၶိုၼ်းၼႃႇ။ ၵူၼ်းမီးတိုဝ်ႉတၢင်း မီးတိုဝ်ႉတၢင်းၶိုၼ်း။ ၵူၺ်းႁဵတ်းၵၢၼ်ၼႆႉ မၼ်းပႆႇၵုမ်ႇ မၼ်းတေလႆႈမီးထႅင်ႈၼမ်ၼႆႉ တေလႆႈမီးပိူင်ၵၢၼ်ႁဵတ်းၵူၺ်း။ ၸၼ်ႉ 10 မိူင်းၼႆႉ မၼ်းဢွင်ႇယၢပ်ႇၼႃႇ။ ဢွၵ်ႇမႃးသမ်ႉ ပေႃးမေႃလီ။ ႁဝ်းၶိုၼ်ႈၸၼ်ႉသွၼ်ဢွၵ်ႉသ်ၾိူတ်ႉၼႆႉ ပေႃးၵူၼ်းၼႂ်းပႃႇ ပိူၼ်ႈဢွၵ်ႇ 98 ၵေႃႉ တူၵ်းသွင်ၵေႃႉၼႆႉ တူၵ်းသွင်ၵေႃႉၼႆႉ လၢႆးသွၼ်မၼ်းမႅၼ်ႈၼႆႉ လၢႆးသွၼ်မၼ်းမႅၼ်ႈ လၢႆးႁဵၼ်းမႅၼ်ႈၼႆႉ ၽႂ်ဢမ်ႇဝႃႈ ၵေႃႈပေႃးဢွၵ်ႇၼမ်ၼႃႇလႄႈ ၼမ်မီးၼမ်ၵၼ် ၽႂ်ဢမ်ႇႁတ်းဝႃႈၼႆႉ ၸၼ်ႉသွၼ်ဢွၵ်ႉသ်ၾိူတ်ႉ ပိူၼ်ႈယွမ်းႁပ်ႉတင်းၵမ်ႇၽႃႇ။ ၵူၼ်းဢၼ်တူၵ်းသွင် ၼိုင်ႈပၢၵ်ႇ တူၵ်းသွင်ၵေႃႉၼႆႉ ပေႃးဝၢႆးသေ မၢႆဢွင်ႇဢွၵ်ႇ သၢမ်ဝူင်ႈၼႆႉ ၶိုၼ်းပၼ်တွပ်ႇထႅင်ႈၵမ်း ၽႃႇသႃႇတူၵ်းၼႆႉ ပေႃးတူၵ်းသွင်ၵမ်းၼႆႉ ၸင်ႇပၼ်တူၵ်းတႄႉ။ ပေႃးလွၼ်ႉတူၵ်းလိၵ်ႈၼၼ်ႉၼႆႉ သူလႆႈထတ်းသၢမ်ၽၢႆႇ။ ပိူင်မၼ်းၽိတ်းႁႃႉ၊ ၶူးမၼ်းယုပ်ႈယွမ်းႁႃႉ၊ လုၵ်ႈႁဵၼ်းယုပ်ႈယွမ်းၼႃႇ။ လူတ်ႉတူၺ်းၼႆႉၼႃႇ သူၵုမ်ႇၵၼ်ၼႄးလုၵ်ႈဢွၼ်ႇႁဵတ်းၼၼ်ၼႆႉ မၼ်းမႅၼ်ႈ။ မိူဝ်ႈၵူႈပွၵ်ႈၼႆႉ တႆးႁဝ်းဢမ်ႇပေႃးယဝ်ႉ ဢမ်ႇပေႃးဢွင်ႇၸၼ်ႉ 10 ၼႆႉ သူၶၼ်ၼႄးလုၵ်ႈဢွၼ်ႇႁဝ်း ၶၼ်ၼႄးတႆး မၼ်းၵေႃႈမႅၼ်ႈ။ မၢင်ၽဝ်ႇၼႆႉ ၶူးမၼ်းတဵမ်ထူၼ်ႈႁိုဝ်၊ မၢင်ၽဝ်ႇၼႆႉ ပိူင်မၼ်းထုၵ်ႇႁိုဝ် မၼ်းလူဝ်ႇလႆႈတူၺ်းသေၼႆႉ။ တူၺ်းၸိူင်ႉၼႆ ပေႃးဢမ်ႇတူၺ်းၸိူင်ႉၼႆ ဢဝ် မိူဝ်ႈၵူႈပွၵ်ႈၼႆႉ တႆးဢမ်ႇယဝ်ႉၸၼ်ႉ 10 ၼႆ သူၵႂႃႇထၢင်ႇလဵၵ်ႉတႆး မိူဝ်ႈၵူႈပွၵ်ႈ မၼ်းၵေႃႈဢမ်ႇလႆႈ။ မီးၸဝ်ႈၽူႈသႂ်ၽႃႇလႄႈၶႃႈ ဢၼ်ၼႆႉ ပၼ်ၶၢဝ်းယၢမ်းႁေ ဝႆႉၸႂ်ယႂ်ႇၸႂ်ယၢဝ်းႁေၶဝ်ပၼ် ၶႃႈၽႄႈၶဝ်ၵေႃႈ လႆႈႁူႉၸႂ်တင်းၼမ် ဢၼ်ဢမ်ႇတွၼ်ႉယိၼ်းၵေႃႈ လႆႈၵိၼ်ၵၼ်ၶႃႈ။ ၸဝ်ႈ ၸဝ်ႈ။